မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ပေႃးဝႃႈ မႂ်ႇသုင်ၼႆ မိုဝ်းႁဝ်းၼႆႉ သွင်ၶွၼ်ၼႆႉ ႁႂ်ႈဝႆႉပဵင်းၵၼ်ၼႆၵူၺ်းၶႃႈၼႃႇ။ ပေႃးဝႃႈ မႂ်ႇသုင်ၼႆၼႆႉ မိုဝ်းႁဝ်းၼႆႉ ႁႂ်ႈဝႆႉပဵင်းႁူဝ်ၸႂ်ၼႆၵေႃႈ ပေႃးၶႃႈၼႃႇ။ ပေႃးႁဝ်းၶႃႈဝႃႈ မႂ်ႇသုင်ၶႃႈၼႆ မိုဝ်းႁဝ်းၶႃႈၼႆႉ ဝႆႉပဵင်းႁူဝ်ၸႂ်ၼႆၼႃႇ။ မိုဝ်းၼႆႉ ႁႂ်ႈဝႆႉပဵင်းႁူဝ်ၸႂ်ၵၼ်ၼႆၵူၺ်းၼႃႇ။ မႂ်ႇသုင်ၶႃႈၼႃႇ မိုဝ်းႁဝ်းၼႆႉ ဝႆႉပဵင်းႁူဝ်ၸႂ်ၵူၺ်း။ ယႃႇပေယုၵ်ႉၶိုၼ်ႈပဵင်းသူပ်း ယႃႇပေယုၵ်ႉပဵင်းၵုင်းၵူႈလင် ယႃႇပေယုၵ်ႉပူၼ်ႉၼႃႈၽၢၵ်ႇ ယႃႇပေယုၵ်ႉပူၼ်ႉႁူဝ်လႃးလႃး။ ပေႃးယုၵ်ႉပူၼ်ႉႁူဝ်ၼႆ ပိူၼ်ႈပေႉၵိၼ်ႁဝ်းဢိူဝ်ႈ။ ပေႃးယုၵ်ႉပူၼ်ႉႁူဝ်ၼႆ ပိူၼ်ႈပေႉၵိၼ်ႁဝ်း။ မိူဝ်ႈပၢၼ်ၸဝ်ႈၾႃႉ မိူဝ်ႈပၢၼ်ၸဝ်ႈႁေႃၶမ်းၼၼ်ႉ ပေႃးၸဝ်ႈႁေႃၶမ်းလၢတ်ႈၶေႃႈၵႂၢမ်းၼႆ မူႇမၢတ်ႈၽွင်းမိူင်းၶဝ်ၼႆႉ ယုၵ်ႉမိုဝ်းၶိုၼ်ႈပူၼ်ႉႁူဝ်ၶဝ်ဢႃႈ ၼေႃႈ တီႈၶႃႈၼေႃႈ။ ပေႃးဝႃႈၼေႃႈ တီႈၶႃႈၼေႃႈ ၼႆၼႆႉ ယုၵ်ႉမိုဝ်းၶိုၼ်ႈပေႃးပူၼ်ႉႁူဝ်ဢႃႈ။ ၵွပ်ႈပိူဝ်ႈဝႃႈ ပေႃးႁဵတ်းၸိူင်ႉၼၼ်ၼၼ်ႉ ပိူၼ်ႈပေႉၵိၼ်ႁဝ်းဢႃႈ။ ထႅင်ႈမဵဝ်းၼိုင်ႈၵေႃႈ ပေႃးႁဝ်းၵႂႃႇဝႆႈတူၼ်ႈမႆႉ ပေႃးႁဝ်းၵႂႃႇဝႆႈတူၼ်ႈမႆႉ ပေႃးႁဝ်းၵႂႃႇဝႆႈၸဝ်ႈမိူင်း ပေႃးႁဝ်းၵႂႃႇဝႆႈ တၢင်ႇတီႈတၢင်ႇတၢင်းၼႃႇ ဢၼ်ၼၼ်ႉ မိုဝ်းႁဝ်းၶႃႈၼႆႉ ႁႂ်ႈဝႆႉပဵင်းႁူဝ်ၸႂ်ၵေႃႈပေႃးၼႃႇ။ မိုဝ်းႁဝ်းၶႃႈၼႆႉ ႁႂ်ႈဝႆႉပဵင်းႁူဝ်ၸႂ်ၵူၺ်း။ ယႃႇပေယုၵ်ႉၶိုၼ်ႈမႃးပဵင်းသူပ်း ယႃႇပေယုၵ်ႉပဵင်းၼႃႈၽၢၵ်ႇ ယႃႇပေယုၵ်ႉပူၼ်ႉႁူဝ်လႃးလႃးၶႃႈၼႃႇ ယႃႇပေယုၵ်ႉပူၼ်ႉႁူဝ်။ ၵူၺ်းၵႃႈ ပေႃးဝႃႈ ဝႆႈပေႃႈႁဝ်း ဝႆႈမႄႈႁဝ်း ဝႆႈၽြႃးပဵၼ်ၸဝ်ႈ ဝႆႈတြႃးတေႃႇၸဝ်ႈ ဝႆႈသင်ႇၶႃႇတေႃႇၸဝ်ႈ ဝႆႈသြႃႇသမႃးၸဝ်ႈၵျေးၸူး ဝႆႈၶူးပႃးဢႃႇၸၢၼ်ႇ ၸိူဝ်းၼႆႉတႄႉ ယုၵ်ႉပူၼ်ႉႁူဝ်ၵေႃႈလႆႈ။ ၵွပ်ႈပိူဝ်ႈဝႃႈ ပေႃႈႁဝ်း မႄႈႁဝ်းၼႆႉ မျၢတ်ႈလိူဝ်ပိူၼ်ႈဢႃႈ။ ပေႃးဝႃႈ ၸဝ်ႈရႁၢၼ်းတႃႇ ၸဝ်ႈရႁၢၼ်းတႃႇၼႆႉ မီးၵႃႈလႂ်ၶႃႈဢေႃႈၼႆ ၸဝ်ႈရႁၢၼ်းတႃႇၵေႃႈ ပဵၼ်ပေႃႈႁဝ်းၼၼ်ႉၼႃႇ၊ ၸဝ်ႈရႁၢၼ်းတႃႇၵေႃႈ ပဵၼ်မႄႈႁဝ်းၼၼ်ႉၼႃႇ။ ဢၼ်ၼႆႉ မျၢတ်ႈလိူဝ်ပိူၼ်ႈၼႃႇ။ ပုၼ်ႈတႃႇႁဝ်း ပုၼ်ႈတႃႇတူဝ်ႁဝ်း ႁဝ်းမီးပေႃႈႁဝ်း ႁဝ်းမီးမႄႈႁဝ်း ပဵၼ်ၸဝ်ႈရႁၢၼ်းတႃႇဢေႃႈ။ ပေႃးၼၼ် ႁဝ်းဝႆႈပေႃႈႁဝ်း ႁဝ်းဝႆႈမႄႈႁဝ်းၼႆႉ ႁဝ်းၵိုင်ႇလီဝႆႈ ႁဝ်းၵိုင်ႇထုၵ်ႇဝႆႈ ႁဝ်းလူဝ်ႇလႆႈဝႆႈ လူဝ်ႇလႆႈဝႆႈပေႃႈႁဝ်း လူဝ်ႇလႆႈဝႆႈမႄႈႁဝ်း။ ၶၢဝ်းၵတ်းၸိူင်ႉၼႆၼႃႇ ၶၢဝ်းၵတ်းၸိူင်ႉၼႆၼႆႉ ႁဝ်းလူဝ်ႇၶုၵ်းၸႂ်လႆႈပေႃႈႁဝ်းမႄႈႁဝ်းဝႃႈ ၶဝ်ၸွင်ႇလႆႈတိုဝ်းမူင်တိၼ် ၶဝ်ၸွင်ႇလႆႈမီး သိူဝ်ႈၼႃၶူဝ်းၼႃ သိူဝ်ႈဢုၼ်ႇၶူဝ်းဢုၼ်ႇႁႃႉၼႆ ႁဝ်းလူဝ်ႇလၢတ်ႈတေႃႇပေႃႈမႄႈႁဝ်း။ ၸွင်ႇမႄႈႁဝ်းမီးမူင်တိၼ်သႂ်ႇ ၸွင်ႇပေႃႈႁဝ်းမီးမူင်တိၼ်သႂ်ႇ ၸွင်ႇပေႃႈႁဝ်းမီးသိူဝ်ႈၼႃ ၸွင်ႇမႄႈႁဝ်းမီးသိူဝ်ႈၼႃ လူဝ်ႇလႆႈသိုဝ်ႉလူႇဢေႃႈ။ ပေႃးၶၢဝ်းၵတ်းၼႆႉ ၶုၵ်းၸႂ်လႆႈလူႇ မူင်တိၼ် မူင်တိၼ်ႁေ ၵူၼ်ၼႃသိူဝ်ႈၼႃႁေၼႃႇ။ ပေႃးပဵၼ်မိူင်းတႆးတႄႉ ပိူၼ်ႈသိုဝ်ႉမၢၵ်ႇႁူဝ်လူႇထႅင်ႈၵွၼ်ႇၼႃႇ။ မၢၵ်ႇႁူဝ်ၼူ မၢၵ်ႇႁူဝ်ထူဝ်းၼႆႉ ပိူၼ်ႈႁွင်ႉမၢၵ်ႇႁူဝ်ထူဝ်း မၼ်းဢုၼ်ႇၼႃႇ မၢၵ်ႇႁူဝ်ထူဝ်းၼႆႉၼႃႇ။ ၵူၼ်းယိင်းၶဝ်ၼႆႉ ၶဝ်ၼင်ႈႁေ ၵေႃႈဢဝ်မိုဝ်းၶဝ်ထူဝ်း ထူဝ်း ထူဝ်းႁေၼႆႉ ထူဝ်းၵွၵ်းၵွၵ်း ၵွၵ်းၵႅၵ်ႉ ၵွၵ်းၵႅၵ်ႉ ၵွၵ်းၵႅၵ်ႉၼႆလႆႈ။ သိူဝ်ႈၵေႃႈသိူဝ်ႈထူဝ်း မၢၵ်ႇႁူဝ်ၵေႃႈမၢၵ်ႇႁူဝ်ထူဝ်းၼႃႇ။ သိူဝ်ႈထူဝ်းမူၺ်း မၢၵ်ႇႁူဝ်ထူဝ်းမူၺ်းၼႆႉ ပိူၼ်ႈႁွင်ႉ။ ပေႃးၶၢဝ်းၵတ်းၼႆႉ ႁဝ်းၶုၵ်းၸႂ်လႆႈပေႃႈႁဝ်း ၶုၵ်းၸႂ်လႆႈမႄႈႁဝ်းၼႆၵေႃႈ ၶုၵ်းၸႂ်လႆႈထၢမ်တူၺ်းၶဝ်ဝႃႈ ၸွင်ႇမီးသိူဝ်ႈၼႃၼႄႇ ပေႃႈႁဝ်းၸွင်ႇမီးသိူဝ်ႈၼႃၼႄႇ မႄႈႁဝ်းၸွင်ႇမီးသိူဝ်ႈၼႃၼႄႇ ၸွင်ႇမီးမူင်တိၼ်သႂ်ႇၼႄႇ ထူင်တိၼ်ၼႄႇ ထူင်တိၼ်ၸွင်ႇမီးသႂ်ႇၼႄႇ ၼႆၼႃႇ။ ႁဝ်းလူဝ်ႇႁၵ်ႉပေႃႈႁဝ်း လူဝ်ႇႁၵ်ႉမႄႈႁဝ်း ဢၼ်ၼၼ်ႉၼႃႇ ပဵၼ်ၸဝ်ႈရႁၢၼ်းတႃႇ။ ပေႃႈႁဝ်း မႄႈႁဝ်းမီးတီႈႁိူၼ်းႁဝ်းၼႆႉ ပဵၼ်ရႁၼ်းတႃႇၼႃႇ ပဵၼ်ရႁၼ်းတႃႇ။ မၢင်ၵေႃႉၼႆႉ ပေႃႈႁဝ်းၵေႃႈဢမ်ႇဝႆႈ မႄႈႁဝ်းၵေႃႈဢမ်ႇဝႆႈ သမ်ႉဝႃႈ ၵႂႃႇဝႆႈၽြႃးႁွတ်ႈတီႈမိူင်းမၢၼ်ႈဝႃႈ ၵႂႃႇဝႆႈၽြႃးႁွတ်ႈတီႈမိူင်းၵလႃးဝႃႈ ၸိူင်ႉၼႆ။ ၶဝ်ၵႂႃႇၵေႃႈ ၶဝ်ဢမ်ႇလႆႈၵုသူဝ်ႇသင်လူး ဢမ်ႇလႆႈၵုသူဝ်ႇသင် ဢမ်ႇလႆႈၵုသူဝ်ႇလူး။ ပေႃးဝႃႈ ရႁၼ်းတႃႇမီးတီႈႁိူၼ်း ၶဝ်တေဢမ်ႇဝႆႈ၊ ပေႃႈၶဝ်ၵေႃႈ ၶဝ်ဢမ်ႇဝႆႈ၊ မႄႈၶဝ်ၵေႃႈ ၶဝ်ဢမ်ႇဝႆႈ။ ယင်းပႆၸႂ်ႉပေႃႈၶဝ် ၸႂ်ႉမႄႈၶဝ် လႃႇပေႃႈၶဝ် လႃႇမႄႈၶဝ်ထႅင်ႈ။ ပေႃးပိူၼ်ႈလၢတ်ႈတေႃႇ လႆႈလၢတ်ႈတေႃႇလီၼႃႇ၊ ပေႃးပေႃႈၶဝ်မႄႈၶဝ်လၢတ်ႈတေႃႇၼႆ ဢဵၵ်ႇဢဝ် ႁိုတ်ႉဢဝ် ဢဵၵ်ႇဢဝ် ႁိုတ်ႉဢဝ် ၸိူင်ႉၼၼ်။ ပေႃးပိူၼ်ႈၵႂႃႇဝႆႈၽြႃးမိူင်းမၢၼ်ႈ သမ်ႉဝႃႈၵႂႃႇဝႆႈၸွမ်းပိူၼ်ႈၼႃႇ သဵင်ႈငိုၼ်းလၢႆလၢႆၵူၺ်း။ ပေႃးပိူၼ်ႈၵႂႃႇဝႆႈၽြႃးမိူင်းၵလႃး သမ်ႉၵႂႃႇဝႆႈၸွမ်းပိူၼ်ႈဝႃႈ မၼ်းဢမ်ႇလႆႈၵုသူဝ်ႇ ၸိူင်ႉၼၼ်ၼႆႉ မၼ်းဢမ်ႇလႆႈၵုသူဝ်ႇ။ ဢမ်ႇၸႂ်ႈဝႃႈၵိၼ်ၶႃႈၼႃႇ၊ ႁဝ်းဢမ်ႇၵိၼ် ႁဝ်းလၢတ်ႈၸွမ်းတၢင်းတႄႉၵူၺ်း။ ၵူၼ်းႁဝ်းၶႃႈၼႆႉ လူဝ်ႇဝႆႈပေႃႈႁဝ်း လူဝ်ႇဝႆႈမႄႈႁဝ်းၼႆႉ ၼမ်ႇပၢတ်ႈၼိုင်ႈၼႆႉ လူဝ်ႇၵၼ်ႇတေႃးပေႃႈႁဝ်း လူဝ်ႇၵၼ်ႇတေႃးမႄႈႁဝ်း လူဝ်ႇထၢမ်ပေႃႈႁဝ်း လူဝ်ႇထၢမ်မႄႈႁဝ်း လူဝ်ႇလဵင်ႉလူလုမ်းလႃး တူၺ်းထိုင်ပေႃႈႁဝ်း လဵင်ႉလူလုမ်းလႃး တူၺ်းထိုင်မႄႈႁဝ်း။ ဢၼ်ၼႆႉ ပဵၼ်ရႁၼ်းတႃႇႁဝ်းယဝ်ႉ၊ ပဵၼ်ရႁၼ်းတႃႇၶွင်ႁဝ်းယဝ်ႉ။ ၵွပ်ႈပိူဝ်ႈပေႃႈႁဝ်း ၵွပ်ႈပိူဝ်ႈမႄႈႁဝ်းလႄႈ ႁဝ်းပဵၼ်ၵူၼ်းမႃး။ ၶဝ်ၸဝ်ႈပဵၼ်ၽူႈပၼ်သၢႆၸႂ်ႁဝ်းမႃး။ သၢႆၸႂ်ႁဝ်းၼႆႉ လႆႈမႃးတီႈၶဝ်ၼၼ်ႉၼႃႇ၊ လႆႈမႃးတီႈပေႃႈႁဝ်း လႆႈမႃးတီႈမႄႈႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈမီးပေႃႈႁဝ်း ၵွပ်ႈပိူဝ်ႈမီးမႄႈႁဝ်းလႄႈ ႁဝ်းပဵၼ်ၵူၼ်းၼႃႇ။ ႁဝ်းပဵၼ်ၵူၼ်းမႃးၼႆႉ ႁဝ်းမီးပေႃႈ ႁဝ်းမီးမႄႈ။ ၸင်ႇဝႃႈ ပိူၼ်ႈဝႃႈ ပေႃးဝႃႈဝႆႈၽြႃးၼႆႉၼႃႇ၊ ပေႃးဝႆႈၽြႃးပဵၼ်ၸဝ်ႈၼႆႉ သူးတွင်းႁႂ်ႈၵိူတ်ႇမႃးပဵၼ်ၵူၼ်း ၸၢတ်ႈလႂ်ပၢၼ်လႂ် ႁႂ်ႈလႆႈၵိူတ်ႇပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီၵေႃႈ ႁႂ်ႈပဵၼ်ၽီထွတ်ႈၽီမျၢတ်ႈ၊ ၵႃႈၸူဝ်ႈပႆႇႁွတ်ႈပႆႇထိုင် မိူင်းၶမ်းမႁႃႇၼိပ်ႉပၢၼ်ႇ၊ ၵႃႈၸူဝ်ႈတိုၵ်ႉၸုင်သၢၼ်ပႅၼ်ႇဝၢႆႈၽၢႆႈၵႂႃႇ ၼႂ်းမိူင်းၽီမိူင်းၵူၼ်း ထၢပ်ႈသၢင်ႈပႃႇရမီႇ ယူႇမိူင်းၽီမိူင်းၵူၼ်းၼႆႉ ပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈပဵၼ်ၵူၼ်းလီ၊ ပဵၼ်ၽီလႆႈပဵၼ်ၽီထွတ်ႈၽီမျၢတ်ႈ၊ ႁႂ်ႈလႆႈလၵ်းလႅမ်သႅမ်ၵႃႈ၊ ႁႂ်ႈလႆႈမေႃပိင်ႇၺႃႇ ဢထႃႇရသ 18 ပိူင်၊ ႁႂ်ႈလႆႈမီးပိင်ႇၺႃႇ တၢင်းႁူႉလၵ်းလႅမ်သႅမ်ၵႃႈ၊ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပေႇဝပေႇၸုင်ႇ ၵူႈၸၢတ်ႈၵူႈပၢၼ်၊ ႁႂ်ႈလႆႈမီးပေႃႈလီမႄႈလီ၊ ႁႂ်ႈလႆႈမီးပီႈၼွင်ႉလီ ၸိူဝ်ႉၶိူဝ်းလီ၊ ႁႂ်ႈလႆႈႁူပ်ႉၺႃးသြႃႇသမႃးတီႈလီ၊ ႁႂ်ႈလႆႈမီးၺၢၼ်ႇပိင်ႇၺႃႇလီ၊ ႁႂ်ႈလႆႈထွၵ်ႈပမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်းသေၵမ်းၶႃႈ။ သႃႇသၼႃႇပုတ်ႉထႁဝ်းၶႃႈၼႆႉ ႁႂ်ႈႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၵႂႃႇ ၶဵင်ႇၵမ်ႇၽႃႇ မိူၼ်ၼင်ႇသၢႆလိူၼ်သၢႆဝၼ်းသေၵမ်းတီႈၶႃႈဢေႃႈ။ သႃႇထု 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 ၼႆႉၼႃႇ။ ပိူၼ်ႈၵေႃႈယွၼ်းၼႃႇ၊ ပိူၼ်ႈဝႃႈ မေႃလူႇယဝ်ႉ လူဝ်ႇလႆႈမေႃယွၼ်းၼႆႉၼႃႇ၊ မေႃလူႇယဝ်ႉ လူဝ်ႇလႆႈမေႃယွၼ်းၼႆႉ မၼ်းၸႃႉ။ ပေႃးႁဝ်းဢမ်ႇမေႃယွၼ်းၼႆ တေဢမ်ႇလႆႈလူး။ ၵမ်ႈၽွင်ႈဝႃႈ ႁဵတ်းသင်ဢေႃႈၼႆဝႃႈ တေဝႃႈၵုသူဝ်ႇလီ သမ်ႉၵိူတ်ႇမႃးပဵၼ်ၸူၼ်၊ တေဝႃႈၵုသူဝ်ႇဢမ်ႇလီၵေႃႈ သမ်ႉၵိူတ်ႇမႃးပဵၼ်ၵူၼ်း။ ႁဵတ်းသင်ဢၼ်ၼၼ်ႉပဵၼ်ၸိူင်ႉၼၼ်ၼႆ။ ၵမ်းၼႆႉ ႁဝ်းၵႂႃႇထၢမ်ၽူႈမီးတၢင်းႁူႉၶဝ်၊ ႁဝ်းၵႂႃႇထၢမ်ၽူႈမီးပိင်ႇၺႃႇၶဝ်၊ ၶဝ်ၸဝ်ႈဝႃႈ မေႃလူႇယဝ်ႉ ဢမ်ႇမေႃယွၼ်းၼႆ ပဵၼ်ၼၼ်ဢေႃႈ။ ၵမ်ႈၽွင်ႈ ပေႃးၵႂႃႇလူႇၼႆ ၶွင် သႃႇထု သႃႇထု သႃႇထုၼႆ ယင်းဢမ်ႇဝႃႈသင်သေမဵဝ်းလူး။ ပေႃးဢမ်ႇဝႃႈသင်သေမဵဝ်းၵေႃႈ ၵုသူဝ်ႇတေလႆႈဢေႃႈ၊ ၵုသူဝ်ႇလႆႈဢေႃႈ။ သမ်ႉပေႃးဝႃႈ ၵႂႃႇပဵၼ်ၸူၼ်ၵေႃႈ ပဵၼ်ႁူဝ်ၼႃႈၸူၼ်ၼႆဝႃႈ။ သမ်ႉပေႃးဝႃႈ ၵႂႃႇပဵၼ်ၸူၼ်ၵေႃႈ ပဵၼ်ႁူဝ်ၼႃႈၸူၼ်၊ သမ်ႉပဵၼ်ႁူဝ်ၼႃႈပိူၼ်ႈၵေႃႈယဝ်ႉ ၵူၺ်းၵႃႈ ၵႂႃႇပဵၼ်ႁူဝ်ၼႃႈၸူၼ် ၵွပ်ႈပိူဝ်ႈဝႃႈ မေႃလူႇယဝ်ႉ ဢမ်ႇမေႃယွၼ်းဝႃႈ။ ပေႃးႁဝ်းလူႇၼႆ ႁဝ်းလူႇယွၼ်း ၼိုင်ႈမဵဝ်း ၼိုင်ႈမဵဝ်းၼႃႇ။ ပေႃးႁဝ်းလူႇၼိုင်ႈပွၵ်ႈ ႁဝ်းၵေႃႈယွၼ်းၼိုင်ႈမဵဝ်း၊ ပေႃးႁဝ်းလူႇသွင်ပွၵ်ႈ ႁဝ်းၵေႃႈယွၼ်းသွင်မဵဝ်း၊ ပေႃးႁဝ်းလူႇသၢမ်ပွၵ်ႈ ႁဝ်းၵေႃႈယွၼ်းသၢမ်မဵဝ်း။ ႁဝ်းၵႂႃႇလူႇတၢၼ်းၼိုင်ႈမဵဝ်း ႁဝ်းၵႂႃႇလူႇတၢၼ်းၼိုင်ႈပွၵ်ႈၼႆႉ ႁဝ်းလူဝ်ႇယွၼ်းၼိုင်ႈမဵဝ်းၼႃႇ။ ယွၼ်းသင်ၵေႃႈလႆႈ ယွၼ်းမဵဝ်းလဵဝ် ဢၼ်ႁဝ်းၶႂ်ႈလႆႈၼႃႇ။ ပေႃးႁဝ်းလႆႈယွၼ်းၼႆလႄႈ မၼ်းတိုၼ်းပဵၼ်မႃးၼင်ႇႁဝ်းယွၼ်းၼၼ်ႉၼႃႇ။ ၵွပ်ႈဝႃႈၸိူင်ႉၼၼ်လႄႈ ပေႃးႁဝ်းတေလူႇတေတၢၼ်းၼႆႉ မေႃလူႇယဝ်ႉ ႁႂ်ႈမေႃယွၼ်းၼႆၶႃႈဝႃႈ။ ၵမ်ႈၽွင်ႈၵေႃႈဝႃႈ ယွၼ်းႁႂ်ႈလႆႈပဵၼ်သထေးလူင် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ၊ ယွၼ်းႁႂ်ႈလႆႈပဵၼ်ၽူႈမၢၵ်ႈၵူၼ်းမီးလူင်၊ ယွၼ်းႁႂ်ႈလႆႈပဵၼ်သထေးလူင် မိူၼ်ၼင်ႇသထေးၸေႃးတိၵၼႆဝႃႈ။ သထေးၸေႃးတိၵ ဢၼ်ဝႃႈၼၼ်ႉ ၶဝ်ၸဝ်ႈၼႆႉ မီးလိူဝ်ပိူၼ်ႈၼႃႇ၊ မၢၵ်ႈမီးလိူဝ်ပိူၼ်ႈၼႃႇ သထေးလူင် သထေးၸေႃးတိၵၼႆႉ။ ႁဵတ်းသင်လႄႈမၼ်းမီးၼႆဝႃႈ၊ ၵွပ်ႈပိူဝ်ႈဝႃႈ ၽီမႃႉၶဝ် ၶုၼ်သိၵျႃး ၶုၼ်သိၵျႃးၼႆႉ မႃးပၼ်လွႆသွင်လုၵ်ႈ၊ လွႆတႃႇလုၵ်ႈၼႆႉ ပဵၼ်ၶမ်းလၢႆလၢႆ ပိူၼ်ႈႁွင်ႉဝႃႈ လွႆၶမ်းၼႆဝႃႈ။ တႃႇလုၵ်ႈသမ်ႉ ပဵၼ်လွႆငိုၼ်းၼႃႇ၊ ပဵၼ်လွႆငိုၼ်းလၢႆလၢႆ။ ၸင်ႇဝႃႈ ၸဝ်ႈသထေးၸေႃးတိၵၼႆႉ မီးလွႆငိုၼ်းၼိုင်ႈလုၵ်ႈ လွႆၶမ်းၼိုင်ႈလုၵ်ႈ၊ ၶႂ်ႈလူႇၵေႃႈလူႇ ဢမ်ႇသဵင်ႈလႆႈ၊ ၶႂ်ႈပၼ်ၽႂ်ၵေႃႈပၼ် ဢမ်ႇသဵင်ႈလႆႈ၊ ၶႂ်ႈၵႂႃႇၸွႆႈၵူၼ်းတုၵ်ႉၶ တုၵ်ႉၵတႃႇ ၵူၼ်းၽၢၼ် ၵႂႃႇၸွႆႈၽႂ်ၵေႃႈယဝ်ႉ ဢမ်ႇသဵင်ႈလႆႈ။ ပေႃးဝႃႈ လွႆတင်းလွႆပဵၼ်ၶမ်းမူတ်းဢႃႈ၊ လွႆတင်းလွႆၵေႃႈ ပဵၼ်ငိုၼ်းမူတ်းဢႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ သထေးၸေႃးတိၵၼႆႉ မီးလိူဝ်ပိူၼ်ႈ။ ႁႂ်ႈလႆႈမိူၼ်ၼင်ႇ သထေးၸေႃးတိၵၼႃႇ။ သထေးဢၼႃႇထပိင်ႇ သထေးမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးႁႃႈပႃးၼေႃႈ၊ မီးႁႃႈပႃး။ သထေးတႃႇပႃးၼိုင်ႈၼႆႉ ၶဝ်မီးလွႆငိုၼ်းလွႆၶမ်း ပဵၼ်ၵိၼ်သဵင်ႈ လူႇသဵင်ႈ ၸႂ်ႉၸၢႆႇသဵင်ႈလႄႈ လႆႈပဵၼ်သထေး။ သထေးတႃႇၵေႃႉသမ်ႉ ပဵၼ်မီးၼႃးၶမ်းၶႃႈဢႃႈ။ ၼၢင်းၼႆႉ ပဵၼ်ၼၢင်းၵေႃႈ ၵူၺ်းၵႃႈပဵၼ်ၼႃးၶမ်း။ ပေႃးမၼ်းၶႂ်ႈလႆႈငိုၼ်း ၵၢဝ်ႇၼႂ်းၼႃးမႃး၊ ပေႃးမၼ်းၶႂ်ႈလႆႈၶမ်း ၵၢဝ်ႇၼႂ်းၼႃးမႃး၊ ပဵၼ်ၼႃးငိုၼ်းၼႃးၶမ်းၼႆဝႃႈ။ သထေးၵေႃႉထီႉသွင်ၸႂ်ႈ။ သထေးၵေႃႉထီႉသၢမ်ၼႆႉသမ်ႉ ၽူၼ်ငိုၼ်းၽူၼ်ၶမ်းၶႃႈဝႃႈ။ ပေႃးဝႃႈလူႇၼႆၵေႃႈ ယုၵ်ႉမိုဝ်းဝႆႈၶိုၼ်ႈ မိူင်းၽီမိူင်းသၢင် မိူင်းၶုၼ်သိၵျႃးႁေၵေႃႈ ၽူၼ်ငိုၼ်းၽူၼ်ၶမ်းၼႆႉ တူၵ်းမႃးပၼ် ၸႂ်ႉၸၢႆႇဢမ်ႇသဵင်ႈလႆႈ ၵိၼ်ဢမ်ႇသဵင်ႈလႆႈ လူႇဢမ်ႇသဵင်ႈလႆႈ။ သထေးၵေႃႉထီႉသၢမ်ၼႆႉသမ်ႉ မီးၽူၼ်ငိုၼ်းၽူၼ်ၶမ်းၼႆဝႃႈ။ သထေးၵေႃႉထီႉသီႇသမ်ႉ ၼူၵ်ႉၶႃႈ။ ၼူၵ်ႉ တၵႃႉၼူၵ်ႉၼႆႉ ဢဝ်ငိုၼ်းဢဝ်ၶမ်းမႃးပၼ် ၵူႈဝၼ်းၵူႈဝၼ်းဢႃႈ။ ၼူၵ်ႉၼႆႉၵေႃႈ ၵၢပ်ႈမႃး ငိုၼ်းမႃးၶမ်းမႃးပၼ်ၼႃႇ၊ ပဵၼ်ငိုၼ်းပဵၼ်ၶမ်းလႄႈလႄႈ ၼူၵ်ႉမႃးပၼ်တီႈလႂ်။ သထေးၵေႃႉထီႉႁႃႈသမ်ႉ ပႄႉ၊ မၼ်းလဵင်ႉပႄႉၼႆႉ ၶီႈဢွၵ်ႇၶမ်းၶႃႈဝႃႈ။ မၼ်းလဵင်ႉပႄႉႁႂ်ႈၶီႈဢွၵ်ႇၶမ်း၊ ပႄႉၼႆႉ ၶီႈမႃးပဵၼ်ၶမ်း ၵူႈဝၼ်းၵူႈဝၼ်း။ ၶမ်းၶဝ်ၼႆႉ ၶၢႆဢမ်ႇသဵင်ႈလႆႈ။ ၼၼ်ႉၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးသထေးႁႃႈပႃး။ ဢၼ်ၼႆႉ မီးၼႂ်းလိၵ်ႈတြႃး လုင်းသြႃႇလႆႈၵႂႃႇႁၼ် တီႈပိူၼ်ႈၸၼ်ႁၢင်ႈဝႆႉ ပိူၼ်ႈၸၼ်ပၵ်းၵီႇဝႆႉၼႃႇ၊ ပိူၼ်ႈတႅမ်ႈပၵ်းၵီႇဝႆႉ ပိူၼ်ႈတႅမ်ႈႁၢင်ႈဝႆႉ သထေးႁႃႈပႃး ၶဝ်ၵေႃႈတႅမ်ႈဝႆႉၸိူင်ႉၼၼ်ၼေႃႈ၊ ယဝ်ႉၵေႃႈတႅမ်ႈႁၢင်ႈဝႆႉၸိူင်ႉၼၼ်၊ ယဝ်ႉၵေႃႈတႅမ်ႈလိၵ်ႈဝႆႉၸွမ်းႁေ ပိူၼ်ႈၵေႃႈလူႇဝႆႉတီႈၵျွင်း။ လုင်းသြႃႇၵႂႃႇႁၼ်ၼႆ လုင်းသြႃႇၵေႃႈၵႂႃႇပေႃႉထတ်းပုင်ႇမႃး၊ လုင်းသြႃႇဢဝ်မႃးလူင်းဝႆႉၼႂ်းလိၵ်ႈတႆး မီးဝႆႉၼႂ်းပပ်ႉ ဢၼ်လုင်းသြႃႇႁဵတ်းဢွၵ်ႇ ပပ်ႉၽြႃးႁႃႈသူႇ ဢၼ်ဝႃႈၼၼ်ႉၼႃႇ မီးၼႂ်းၼၼ်ႉၼႃႇ။ ပေႃးၽႂ်ၶႂ်ႈႁၼ် လွင်ႈသထေးႁႃႈပႃးၼႃႇ။ မိူဝ်ႈၼႆႉ တေလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ဝႃႈ ပေႃးႁဝ်းဝႃႈ မႂ်ႇသုင်ၶႃႈၼႆၼႃႇ၊ ပေႃးမႂ်ႇသုင်ၶႃႈၼႆ ႁႂ်ႈယုၵ်ႉပဵင်းႁူဝ်ၸႂ်ၼႆၼႃႇ။ မႂ်ႇသုင်ၶႃႈၼႆ ႁႂ်ႈယုၵ်ႉပဵင်းႁူဝ်ၸႂ်ၼႆ မိုဝ်းႁဝ်းၼႆ ႁႂ်ႈပဵင်းႁူဝ်ၸႂ်ၼႆ မႂ်ႇသုင်ၶႃႈၼႆ ယုၵ်ႉႁႂ်ႈပဵင်းႁူဝ်ၸႂ်။ ၵမ်းၼႆႉ ပေႃးႁဝ်းၵႂႃႇဝႆႈတူၼ်ႈမႆႉလူင် ပေႃးႁဝ်းၵႂႃႇဝႆႈၸဝ်ႈမိူင်း ပေႃးႁဝ်းၵႂႃႇဝႆႈၶုၼ်ၽီၶုၼ်သၢင် ႁဝ်းၵေႃႈယုၵ်ႉပဵင်းႁူဝ်ၸႂ်ႁဝ်းၼႆႉ မိုဝ်းႁဝ်းၼႆႉၼႃႇ မိုဝ်းႁဝ်းၼႆႉ ဝႆႉပဵင်းႁူဝ်ၸႂ်ၵေႃႈ သႃႇထု သႃႇထု။ ၶႃႈမႃးဝႆႈၸဝ်ႈဝၢၼ်ႈၸဝ်ႈမိူင်း ၶႃႈမႃးဝႆႈၸဝ်ႈလီၽီမျၢတ်ႈ ၶႃႈယွၼ်းႁႂ်ႈလၢပ်ႈလီ ယွၼ်းႁႂ်ႈၼႃႈၵၢၼ်ငၢၼ်းလီ ယွၼ်းႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ယွၼ်းႁႂ်ႈၵၢၼ်ငၢၼ်းၶႃႈ ၵၢၼ်ၵႃႉၵၢၼ်ၶၢႆၶႃႈ ၵၢၼ်မၢၵ်ႈမီးၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ။ သႃႇထု သႃႇထု သႃႇထုၼႆႉ။ ႁဝ်းၵႂႃႇဝႆႈပွၵ်ႈ ႁဝ်းၵေႃႈယွၼ်းမဵဝ်းလဵဝ်ၵၼ်ၼႃႇ။ ပေႃးၵႂႃႇဝႆႈသွင်ပွၵ်ႈၵေႃႈယွၼ်းသွင်မဵဝ်း၊ ပေႃးၵႂႃႇဝႆႈသၢမ်ပွၵ်ႈၵေႃႈယွၼ်းသၢမ်မဵဝ်းၼႃႇ။ ပေႃးႁဝ်းၶႂ်ႈလႆႈဢၵျူဝ်းၼႆႉ ႁဝ်းယွၼ်းၼႆႉ ၼိုင်ႈပွၵ်ႈၼႆႉ ယွၼ်းၼိုင်ႈမဵဝ်းၵူၺ်း။ ပေႃးဢတ်းတၢင်းလူဝ်ႇႁဝ်းၼမ် ႁဝ်းၵေႃႈလူဝ်ႇၵႆႉၵႂႃႇ ၼိုင်ႈပွၵ်ႈၼႆႉ ယွၼ်းၼိုင်ႈမဵဝ်းၼႃႇ၊ သွင်ပွၵ်ႈယွၼ်းသွင်မဵဝ်း၊ သၢမ်ပွၵ်ႈယွၼ်းသၢမ်မဵဝ်း ႁဵတ်းၼႆၼႃႇ။ ႁဝ်းၵႂႃႇယွၼ်း ႁဝ်းၵႂႃႇဝႆႈ ၵႂႃႇဝႆႈတူၼ်ႈမႆႉလူင်ႁႃႉ ၵႂႃႇဝႆႈၸဝ်ႈမိူင်းႁႃႉ ၼႆၼႃႇ။ ပေႃးႁဝ်းၵႂႃႇဝႆႈ ၽြႃးပဵၼ်ၸဝ်ႈမျၢတ်ႈ ၽြႃးပဵၼ်ၸဝ်ႈမျၢတ်ႈ တြႃးထမ်းၸဝ်ႈၵေႃႈမျၢတ်ႈ သင်ႇၶႃႇတေႃႇၸဝ်ႈၵေႃႈမျၢတ်ႈၼႃႇ၊ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃးၸဝ်ႈၵျေးၸူး ၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး လႄႈ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးၼႆႉ ပေႃးႁဝ်းဝႆႈဢၼ်ထွတ်ႈဢၼ်မျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃးၸဝ်ႈၵျေးၸူး ၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး လႄႈ ပေႃႈမႄႈၸဝ်ႈၵျေးၸူးၼႆႉ ပေႃးႁဝ်းဝႆႈၸိူင်ႉၼႆတႄႉ မိုဝ်းႁဝ်းၼႆႉ ယုၵ်ႉပူၼ်ႉႁူဝ်ၵေႃႈလႆႈၼႃႇ၊ ယုၵ်ႉပူၼ်ႉႁူဝ်ၵေႃႈလႆႈ၊ ယုၵ်ႉပဵင်းႁူဝ်ၵေႃႈလႆႈ၊ ယုၵ်ႉပဵင်းၼႃႈၵေႃႈလႆႈ၊ ယုၵ်ႉပဵင်းသူပ်းၵေႃႈလႆႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၼႆႉ မျၢတ်ႈ ဢၼ်မျၢတ်ႈတႄႉတႄႉၼႆႉ ပေႃႈႁဝ်းမႄႈႁဝ်းၵေႃႈမျၢတ်ႈ ပဵၼ်ရႁၼ်းတႃႇ ပဵၼ်ၽြႃးဢရႁၼ်ႇၼေႃႈ၊ ပဵၼ်ၽြႃးဢရႁၼ်ႇ ပဵၼ်ၽြႃးဢၼ်မျၢတ်ႈလိူဝ်ပိူၼ်ႈဢႃႈ ပေႃႈႁဝ်းမႄႈႁဝ်းၼႆႉ။ ပေႃႈႁဝ်းမႄႈႁဝ်းၵေႃႈ ႁဝ်းယုၵ်ႉပူၼ်ႉႁူဝ်ၵေႃႈလႆႈ မိုဝ်းႁဝ်းၼႆႉ။ ပေႃးႁဝ်းဝႆႈၽြႃးပဵၼ်ၸဝ်ႈၵေႃႈ ယုၵ်ႉပူၼ်ႉႁူဝ်ၵေႃႈလႆႈ၊ ဝႆႈထမ်းတြႃးၸဝ်ႈၵေႃႈ ယုၵ်ႉပူၼ်ႉႁူဝ်ၵေႃႈလႆႈ၊ ဝႆႈသင်ႇၶႃႇၸဝ်ႈၵေႃႈ ယုၵ်ႉပူၼ်ႉႁူဝ်ၵေႃႈလႆႈ၊ ဝႆႈသြႃႇသမႃးၸဝ်ႈၵျေးၸူး ဝႆႈၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈတူၼ်ၵူႈပႃးၵေႃႈ ယုၵ်ႉပူၼ်ႉႁူဝ်ၵေႃႈလႆႈ၊ ဝႆႈပေႃႈမႄႈၸဝ်ႈၵျေးၸူးၵေႃႈ ယုၵ်ႉပူၼ်ႉႁူဝ်ၵေႃႈလႆႈၼႃႇ။ ၵူၺ်းၵႃႈ ပေႃးႁဝ်းဝႃႈ မႂ်ႇသုင်ၶႃႈ ဢၼ်ဝႃႈတႄႉ တေလႆႈပဵင်းႁူဝ်ၸႂ်ၶႃႈ၊ မိုဝ်းၼႆႉ တေလႆႈဝႆႉပဵင်းႁူဝ်ၸႂ်ၵူၺ်းၼႆႉ၊ မႂ်ႇသုင်ၶႃႈၼႆႉ ဝႆႉပဵင်းႁူဝ်ၸႂ်ၼႃႇ။ တွင်းဝႆႉၵၼ်ၶႃႈၼႃႇ။ မၢင်ၵေႃႉဝႃႈ မႂ်ႇသုင်ၶႃႈၼႆႉ မိုဝ်းႁဝ်းၼႆႉ ဝႆႉၵႃႈလႂ်ၼႆႉ၊ ပေႃးဝႃႈ မႂ်ႇသုင်ၶႃႈၼႆၵေႃႈ ဝႆႉပဵင်းႁူဝ်ၸႂ်ၼၼ်ႉၼႃႇ၊ မိုဝ်းႁဝ်းၼႆႉ ယုၵ်ႉၶိုၼ်ႈမႃးၵေႃႈ မႂ်ႇသုင်ၶႃႈၼႆႉ ၵူမ်ႈႁူဝ်ပၼ်ဢိတ်း။ ပိူၼ်ႈႁွင်ႉဝႃႈ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ ၼႆဝႃႈၼေႃႈ။ မီးပီႈၼွင်ႉမႃးထၢမ်မၢႆၾူင်းၵေႃႈ တူၺ်းပၼ်ၵမ်းၼႃႇ။ တူၺ်းပၼ်ပႃးမၢႆၾူင်း ၶဝ်မႃးထၢမ်ဢဝ်ၵေႃႈ ငိုၼ်းသႅၼ်ၶမ်း ယွတ်ႈသႅင်ၶဵဝ် ၼႆၶႃႈဝႃႈ ၵူၼ်းထၢမ်မႃးၼႃႇ။ 0939391655 လီတႄႉတႄႉၶႃႈ လီတႄႉတႄႉၶႃႈၼေႃႈ လီတႄႉတႄႉၶႃႈ လီတႄႉတႄႉၶႃႈၼေႃႈ လီတႄႉတႄႉၶႃႈ။ ပေႃႈသြႃႇၽြႃးပွင်ႇၽႃႉ ၵႃႈႁိုဝ်ၶႃႈ မူတ်းႁႃႉ မီးၶႃႈဢေႃႈ။ ၽြႃးပွင်ႇၽႃႉ မီးၶႃႈဢေႃႈ။ တိုၵ်ႉၵိုတ်းယူႇ သီႇႁႃႈသူၶႃႈၼႃႇ။ ၶႂ်ႈလႆႈၽြႃးပဵဝ်ပွင်ႇၽႃႉၵေႃႈ ၵပ်းသိုပ်ႇမႃးတၢင်းပိူဝ်းထူဝ်းၼႃႇ ၵပ်းသိုပ်ႇမႃးတၢင်းပိူဝ်းထူဝ်း။ ပေႃးသိုဝ်ႉၽြႃးပဵဝ်ပွင်ႇၽႃႉ တီႈပေႃႈသြႃႇၼႆႉ လႆႈပႃးၵႂၢမ်းဝႆႈၵမ်းလဵဝ်ၶႃႈ လႆႈပႃးၵႃႇထႃႇဝႆႈၵမ်းလဵဝ်ၶႃႈၼႃႇ။ ၵႃႇထႃႇဝႆႈၸဝ်ႈၽြႃးပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ် ၼႆဝႃႈ။ ၽြႃးပဵဝ်ပွင်ႇၽႃႉၼႆႉ ပေႃးၵူၼ်းၸၢတ်ႈယႃႈသမ်းယႃ ၵူၼ်းသမ်းယႃႈပိၵ်ႉ ၵူၼ်းသမ်းယႃႈၵတ်ႉ ၸိူဝ်းၼႆႉ ပိူၼ်ႈၶိုၼ်းဢၢပ်ႇၼမ်ႉၽြႃးပဵဝ်ပွင်ႇၽႃႉ ပိူၼ်ႈၶိုၼ်းၵူဝ်းၵႆႇၸဝ်ႈၽြႃးပဵဝ်ပွင်ႇၽႃႉ ပိူၼ်ႈၶိုၼ်းဢဝ်ၼမ်ႉၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ ဢဝ်မၢၵ်ႇၶွၼ်သႂ်ႇႁႂ်ႈၸဵတ်းၽၵ်း ႁႄႉ ပေႃးလိူၼ်မႂ်ႇၶမ်ႈ လိူၼ်မႂ်ႇသၢမ်ၶမ်ႈ လိူၼ်မႂ်ႇၸဵတ်းၶမ်ႈၼႆႉ ဢဝ်မႃး ဢဝ်ၽြႃးပဵဝ်ပွင်ႇၽႃႉၼႆႉ မႃးသႂ်ႇၼႂ်းဝၢၼ်ႇ ႁႄႉၵေႃႈ ဢဝ်မၢၵ်ႇၶွၼ်သႂ်ႇၸဵတ်းၽၵ်း ယဝ်ႉၵေႃႈ ၸႄႈၼမ်ႉမၢၵ်ႇၶွၼ်ဝႆႉ။ ၽြႃးပဵၼ်ၸဝ်ႈၼႆႉ ဢဝ်ပၢင်းမိူဝ်းဝႆႉၼိူဝ်ၶဵင်ႇၽြႃး ႁႄႉၵေႃႈ ဢဝ်ၼမ်ႉဢၢပ်ႇၼႆႉ ဢၢပ်ႇလိူၼ်မႂ်ႇၼိုင်ႈၶမ်ႈ လိူၼ်မႂ်ႇသၢမ်ၶမ်ႈ လိူၼ်မႂ်ႇၸဵတ်းၶမ်ႈၼႃႇ ဢၢပ်ႇၼမ်ႉမၢၵ်ႇၶွၼ်ၼႆႉ။ ပေႃးဝႃႈလိူၼ်မႂ်ႇၼႆႉ ပွင်ပဵၼ်ဝၼ်းတိတ်ႉ ဝၼ်းဢင်းၵၢၼ်း ဝၼ်းသဝ်ၼႆႉ ဢၢပ်ႇလႆႈတိၵ်းတိၵ်းၶႃႈၼႃႇ။ ဝၼ်းတိတ်ႉ ဝၼ်းဢင်းၵၢၼ်း ဝၼ်းသဝ်ၶႃႈ ဝၼ်းဢၼ်ဢၢပ်ႇၼမ်ႉမၢၵ်ႇၶွၼ် ယဝ်ႉၵေႃႈ လီလိူဝ်ပိူၼ်ႈၶႃႈၼေႃႈ။ ၼႂ်းလိူၼ်မႂ်ႇၶႃႈၼႃႇ လိူၼ်မႂ်ႇ။ 0619386949 ၸွင်ႇလီၶႃႈ လီၶႃႈဢေႃႈ လီၶႃႈဢေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶႃႈယူႇၵုင်းထဵပ်ႈ ထွမ်ႇယူႇၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ သပၢႆးလီ သပၢႆးလီ သပၢႆးလီၼႆႉ ပီႈၼွင်ႉမိူင်းလၢဝ်းၼႃႇ မိူင်းလၢဝ်းၼႆႉ ပိူၼ်ႈဝႃႈ သပၢႆးလီ သပၢႆးလီ။ ပေႃးမိူင်းထႆး ဢမ်ႇ သဝၢတ်ႇတီႇၶႃႈ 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 ၼႆႉ ပေႃးမိူင်းထႆး။ ပေႃးမိူင်းတႆးသမ်ႉ မႂ်ႇသုင်ၶႃႈ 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 ၼႆႉ။ ပေႃးၵႂႃႇမိူင်းမၢၼ်ႈသမ်ႉ မင်ႇၵလႃႇပႃႇ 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 ၼႆႉ ပေႃးၵႂႃႇမိူင်းမၢၼ်ႈၼႃႇ ပေႃးၵႂႃႇမိူင်းမၢၼ်ႈၵေႃႈ မင်ႇၵလႃႇပႃႇ ၼႆႉ တိၵ်းတိၵ်းၼႃႇ။ ၽူင်းၼမ်ႇပၢတ်ႉ ၵီႇပေႇပႃႇဢူင်း သယႃႇ ၼေႃႇၼေႃႇ ၵွင်းပႃႇတလႃး 09456127887။ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈ။ 1221 ပိူၼ်ႈဢမ်ႇႁၵ်ႉၶႃႈ။ တၢင်းႁၵ်ႉဢမ်ႇလီၶႃႈ။ တိတ်ႉ ၼိတ်ႉ ၼိတ်ႉ တိတ်ႉ ၼႃႇ။ ၵႃႈၼၼ်ႉ ၼိတ်ႉ တိတ်ႉ တိတ်ႉ ၼိတ်ႉ သီႇယိၼ်း ဢၶိတ်ႉယေး မၵွင်းပူးၶမႃႇ။ တွင်းပွင်ႇၵႂၢမ်းမၢၼ်ႈၼႆႉ ဢၶိတ်ႉယေး မၵွင်းပူး ၼႆဝႃႈ။ ဢၶိတ်ႉယေး ၼိၼ်ႉ ပတ်ႉတႅတ်ႉယိၼ်း ပႅတ်ႉတၼႃႇ ဢမျႃးဢပျႃး သီႇပႃႇတီႇ ၼႃႇ။ ၼႆႉ ႁဝ်းၵေႃႈ ဢမ်ႇလၢတ်ႈၵႂၢမ်းမၢၼ်ႈလႆႈ 40 ပီယဝ်ႉလႄႈ ႁဝ်းၽၢတ်ႇမိူင်းမၢၼ်ႈမႃး 40 ပီယဝ်ႉလႄႈၼေႃႈ။ ႁဝ်းမႃးတႄႇမိူဝ်ႈ 1984 ဢႃႉ ၼႃႇ ႁိုင်ယဝ်ႉ။ သွၼ်တႄႉသွၼ်လိၵ်ႈမၢၼ်ႈၼေႃႈ တႄႇဝႃႈ ဢမ်ႇလႆႈလၢတ်ႈၵႂၢမ်းမၢၼ်ႈၼႃႇ။ လိၵ်ႈမၢၼ်ႈတႄႉ ဢမ်ႇလိုမ်းၵေႃႈ မေႃႁေႃးၵူၺ်း၊ ၵႂၢမ်းမၢၼ်ႈၵေႃႈ မေႃထွမ်ႇယူႇ။ ပေႃးလၢတ်ႈတႄႉ တေပဵၼ်သဵင်ထူဝ်ႇၼဝ်ႈၵေႃႈ ဝႃႈလၢတ်ႈ သဵင်ထူဝ်ႇၼဝ်ႈၼေႃႈ။ 09425353977 ဢၼ်ၼႆႉ ၶႅမ်ႉမူတ်းၶႃႈ ၶႅမ်ႉမူတ်းၶႃႈ။ 0823832307 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 09887902738 ႁႃမႂ်ႇၶႃႈ။ ၵေႃႉၼႆႉ ထူဝ်းထီႇၼႃႇ မိူဝ်ႈၼႆႉၼႃႇ၊ ထူဝ်းထီႇလႆႈ မိူဝ်ႈၼႆႉ။ ၵေႃႉဢၼ်မီး 738 ၼႆႉၼႃႇ၊ 738 ၼႆႉ ထူဝ်းထီႇလႆႈ 738 ၵေႃႈသႂ်ႇ 738 ၼၼ်ႉၼႃႇၶႃႈၼႃႇ။ ထုၵ်ႇၵေႃႈလႆႈ ဢမ်ႇထုၵ်ႇၵေႃႈလႆႈ ဢမ်ႇၸႂ်ႈ ထုၵ်ႇၵေႃႈလႆႈ ဢမ်ႇထုၵ်ႇၵေႃႈဢမ်ႇလႆႈ ၼၼ်ႉၼႃႇၼႃႇ။ ၸၢမ်းတူၺ်းၼၼ်ႉၶႃႈ။ 738 ၼႃႇ ထုၵ်ႇၵေႃႈလႆႈ ဢမ်ႇထုၵ်ႇၵေႃႈဢမ်ႇလႆႈ ၼၼ်ႉၼႃႇ ၸၢမ်းတူၺ်းၼၼ်ႉၼႃႇ။ 0925477584 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ။ 0979670200 ႁႃမႂ်ႇၶႃႈ။ 09665721179 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0633280069 ဢမ်ႇၸႂ်ႈၶႃႈ 0060 ၶႃႈ ၵၼ်ႇတေႃးၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0633541205 ၼႃႇလူး ႁႃမႂ်ႇၶႃႈ ႁႃမႂ်ႇၶႃႈ။ 05 ၼႆႉ 05 ၼႆႉ 05 ၼႆႉ ပတ်းၼႆႉ လင်ၸႃႉၼႆႉ 05 ၼႆႉ ပေႃးၽႂ်ၶႂ်ႈထုၵ်ႇသွင်တူဝ်ၼႆဝႃႈ သွင်တူဝ်ၼႃႇ ၸၢမ်းတူၺ်းလႄႈ 05။ 0942496391 ဢၼ်ၼႆႉ ၶႅမ်ႉၵႃႈၼႆႉ ၵေႃႉၼႆႉၼႆႉ မၢႆၽူင်းၶႅမ်ႉၵႃႈ 094 2496391။ ဢလူဝ်း ၶႅမ်ႉၵျႃႉ ၸိုဝ်ႈဝႃႈ ယိင်းယိင်းၼႆႉ။ 0942496391။ ဢၼ်ၼႆႉ ၶႅမ်ႉတႄႉတႄႉၼေႃႈ၊ ဢၼ်ၼႆႉ ၶႅမ်ႉတႄႉတႄႉ ဢၼ်ၼႆႉ လီတႄႉတႄႉ ဢၼ်ၼႆႉ ပဵၼ်သထေး ဢၼ်ၼႆႉၼႃႇ။ 0931433817 ထၢမ်မႂ်ႇၶႃႈ။ 0922401617 ထၢမ်မႂ်ႇၶႃႈ။ 0834014110 ထၢမ်မႂ်ႇၶႃႈ။ 0629211765 ထၢမ်မႂ်ႇၶႃႈ။ 0944696886၊ 0947865683 ၸႂ်ႉလႆႈၶႃႈ၊ ၸႂ်ႉလႆႈတင်းသွင်ပိူဝ်းၶႃႈၼေႃႈ။ 0634842923။ ၸႂ်ႉလႆႈၶႃႈ။ 09258113713 ထၢမ်မႂ်ႇၶႃႈ။ တေလႆႈႁႃလဵၵ်ႉသင်ၶႃႈဝႃႈ၊ လဵၵ်ႉဢၼ်လီႁႃႉ၊ မႃးသိုဝ်ႉတီႈပေႃႈသြႃႇလႄႈ၊ ပေႃႈသြႃႇၶၢႆဝႆႉ ထူဝ်းရသပ်းၼႃႇ။ မႃးသိုဝ်ႉတီႈပေႃႈသြႃႇၼႆႉ၊ ပေႃႈသြႃႇယူႇတီႈၵဵင်းမႆႇ တၢင်းလင်ဝတ်ႉပႃႇပဝ်ႉၼႃႇ။ မႃးသိုဝ်ႉတီႈၼႆႈ ပေႃးၶႂ်ႈသိုဝ်ႉမၢႆၽူင်းဢၼ်လီလီ။ ပေႃးဝႃႈသူၸဝ်ႈဢမ်ႇၸၢင်ႈမႃးၵေႃႈ သူင်ႇတီႈယူႇမႃးၼႂ်းလၢႆး၊ ပေႃႈသြႃႇတေသူင်ႇပႆသၼီးပၼ်သူ၊ တေလႆႈမၢႆၽူင်းလီလီၵမ်းလဵဝ်၊ တေလႆႈပိူဝ်းထူဝ်းလီလီၼႃႇ၊ လီၵူႈတူဝ်ၼႃႇ၊ ဢႃႇမၶၢမ်ႇ လီၵူႈတူဝ်၊ ပဵၼ်ပိူဝ်းမွင်းၶူၼ်း၊ ၵႂၢမ်းထႆးပိူၼ်ႈႁွင်ႉဝႃႈ ပိူဝ်းမွင်းၶူၼ်းၼေႃႈ၊ ပိူဝ်းၶႅမ်ႉၶႅမ်ႉဢႃႉ ပေႃႈသြႃႇၶၢႆၼႆႉ ၶၢႆၵူႈဝၼ်းၼႃႇ၊ မႃးသိုဝ်ႉၵၼ်ၼႆၵေႃႈလႆႈၼႃႇ။ 09664279800 ထၢမ်မႂ်ႇၶႃႈ။ 0660910772 ထၢမ်မႂ်ႇၶႃႈ။ 0628854820 ထၢမ်မႂ်ႇၶႃႈ။ 0634428680 ထၢမ်မႂ်ႇၶႃႈ။ 0827907078 ထၢမ်မႂ်ႇၶႃႈ။ 0943863569 ဢူဝ်ႈ ၶႅမ်ႉတႄႉတႄႉ။ 0943863569 ၶႅမ်ႉတႄႉတႄႉ။ 0943863569 ၶႅမ်ႉတႄႉတႄႉ။ 0943863569 ၶႅမ်ႉတႄႉတႄႉၼႃႇ၊ ၶႅမ်ႉတႄႉတႄႉ။ 0943863569 ၶႅမ်ႉတႄႉတႄႉ။ ပေႃႈသြႃႇၵူၼ်းဝၼ်းတိတ်ႉ တင်းဝၼ်းဢင်းၵၢၼ်း၊ ဝၼ်းတိတ်ႉတင်းဝၼ်းဢင်းၵၢၼ်းၵေႃႈ ယူႇၸွမ်းၵၼ်ၵေႃႈ ပဵၼ်သထေး မီးငိုၼ်းမီးၶမ်းၼႃႇ၊ မီးငိုၼ်းမီးၶမ်း မၢၵ်ႈမီးငိုၼ်းၶမ်းၼႃႇ၊ မၢၵ်ႈမီးငိုၼ်းၶမ်း။ ၵူၺ်းၵႃႈ လူဝ်ႇလႆႈယူႇ လူဝ်ႇလႆႈယိူၼ်ႉတေႃႇၵၼ်ၼႃႇ၊ လူဝ်ႇလႆႈယိူၼ်ႉတေႃႇၵၼ်။ ၵေႃႉပဵၼ်ထၢတ်ႈၾႆး ၵေႃႉပဵၼ်ထၢတ်ႈလူမ်းၶႃႈ။ ဝၼ်းတိတ်ႉၼႆႉ ပဵၼ်ထၢတ်ႈၾႆး၊ ဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း။ ထၢတ်ႈလူမ်းတင်းထၢတ်ႈၾႆး ယိူၼ်ႉတေႃႇၵၼ်ၼႃႇ၊ ပေႃးယူႇၸွမ်းၵၼ်ၵေႃႈ ယိူၼ်ႉတေႃႇၵၼ်။ ၵူၺ်းၵႃႈ မီးငိုၼ်းမီးၶမ်းၼမ်။ ၶႅမ်ႉမႃးၶႃႈ လီၶႃႈ။ ၶွပ်ႈၸႂ်ၶႃႈ။ 0623652361 ၸႂ်ႉလႆႈၶႃႈ။ 0618320305 ႁႃမႂ်ႇၶႃႈ။ 09798281956 ႁႃမႂ်ႇၶႃႈ။ 0961956978 ဢၼ်ၼႆႉ ၸႂ်ႉလႆႈၶႃႈ။ 0994896898 698 ၸႂ်ႉလႆႈၶႃႈ။ ပေႃႈသြႃႇၶၢႆဢၼ်ၵႃႈၶႃႈၼႃႇ၊ ၶၢႆပေႃးပေႃးၶႃႈ၊ ၶၢႆပေႃးပေႃး၊ ၶၢႆပေႃးပေႃးၶႃႈ၊ ၶၢႆပိူဝ်းထူဝ်း ၶၢႆပေႃးပေႃးၶႃႈ၊ ႁႂ်ႈပီႈၼွင်ႉတႆးလႆႈသႄႉၸႂ်ႉၼမ်ၼမ်၊ ၶၢႆပေႃးပေႃး၊ ၶၢႆပေႃးပေႃးၶႃႈ၊ ၶၢႆပေႃးပေႃး။ 0823378630 ႁႃမႂ်ႇၶႃႈ။ 095064791 ႁႃမႂ်ႇၶႃႈ။ 0816782853 ႁႃမႂ်ႇၶႃႈ။ လုၵ်ႈဝၼ်းဢႅင်ႇၵႃႇလႄႈ ၵျႃႇတေး၊ ဢႅင်ႇၵႃႇၵျႃႇတေး သထေးတေႃႇၸူဝ်ႈ၊ ဢႅင်ႇၵႃႇၵျႃႇတေး သထေးတေႃႇၸူဝ်ႈၼႃႇ။ ဢင်ႇၵႃႇၵျႃႇတေး သထေးတေႃႇၸူဝ်ႈ ပေႃးလႆႈၵၼ်ၵေႃႈ လူဝ်ႇမေႃႁၵ်ႉၵၼ်ၼေႃႈ ၼႃႇ လူဝ်ႇမေႃႁၵ်ႉၵၼ် ႁဵတ်းၵေႃႉၵၼ်လီလီ ယူႇၸွမ်းၵၼ်လီလီ တိူင်ႇပၢင်ႇၵၼ်ႁႂ်ႈႁဵတ်း ယူႇၸွမ်းၵၼ်ၼႃႇ။ ဝၼ်းထွၵ်ႈၵၼ်ၼႃႇၵေႃႈ လူဝ်ႇမေႃႁၵ်ႉၵၼ် တေလႆႈမၢၵ်ႈ တေလႆႈမီးၼႃႇ လႆႈၵိၼ်လိူင်လူလိူင် လႆႈပဵၼ်ၼႃႈႁိူၼ်းမူၼ်းၼႃႇ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 09789115269 ဢၼ်ၼႆႉၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ ဝၼ်းဢင်းၵၢၼ်းတင်း ဝၼ်းဢင်းၵၢၼ်းတင်းသွင်ၶႃႈ ပဵၼ်ၼႆၶႃႈ။ ဝၼ်းဢင်းၵၢၼ်းတင်းသွင်ၶႃႈ လီၶႃႈ။ ဝၼ်းဢင်းၵၢၼ်းၼင်ႇၵၼ် ဢင်းၵၢၼ်းၵပ်းဢင်းၵၢၼ်းၼႆႉ ပဵၼ်ထၢတ်ႈလူမ်းၶႃႈ ထၢတ်ႈလူမ်းၼင်ႇၵၼ်ၶႃႈၼေႃႈ လီၶႃႈ ထၢတ်ႈလူမ်း။ 0634428680 ႁႃမႂ်ႇၶႃႈ။ 0985924179 ၸႂ်ႈလႄႈၶႃႈ။ ဢင်ႇၵႃႇၵျႃႇတေး သထေးတေႃႇၸူဝ်ႈ 0988076554 ႁႃမႂ်ႇၶႃႈ။ 0947626237 ႁႃမႂ်ႇၶႃႈ။ ဢင်ႇၵႃႇလႄႈ ပုတ်ႉတႁူး ၼႆဝႃႈ ဢင်ႇၵႃႇလႄႈ ပုတ်ႉတႁူး ဢင်ႇၵႃႇ ပုတ်ႉတႁူးၼႃႇ 1 ဝၼ်းလူးသၢမ်ပွၵ်ႈ။ ၵေႃႈ ယူႇၸွမ်းၵၼ်တူၺ်းဢႃႈ ယူႇၸွမ်းၵၼ်တူၺ်း 6 ပီ ပဵၼ်ႁိုဝ်ၼႆၵေႃႈ မၼ်းတေႁၼ်ဢၵျူဝ်းၼႃႇ။ ပိူၼ်ႈဝႃႈ ပေႃး 6 ပီၼႆႉ ပဵၼ်ႁိုဝ်ၵေႃႈႁူႉဝႃႈၼႃႇ လီဢမ်ႇလီၵေႃႈႁူႉ 6 ပီ။ ပေႃးဝႃႈ 6 ပီၼႆႉ ငိုၼ်းၶမ်းၵေႃႈတူဝ်းၶိုၼ်ႈဢႃႈ ၼႃႈႁိူၼ်းၵေႃႈလီဢႃႈ ၼႆၵေႃႈ ယူႇၸွမ်းၵၼ်တေႃႇၸူဝ်ႈသၢၵ်ႈၼၼ်ႉၼႃႇ။ ပေႃးတဵမ် 6 ပီယဝ်ႉတႄႉ မၼ်းလၢတ်ႈလႆႈဝႃႈ တေပဵၼ်ႁိုဝ်ၵေႃႈ ဢင်ႇၵႃႇလႄႈ သွၵ်ႉၵျႃႇ ဢၼ်ၼႆႉတႄႉ ပဵၼ်သထေးၼႆႉတႄႉ ဢင်ႇၵႃႇ သွၵ်ႉၵျႃႇၼႃႇ လီဢႃႈ။ ၵၼ်ႇတေႃးၶႃႈ ဢင်ႇၵႃႇလႄႈ ဝၼ်းသုၵ်း ဢေႃႈ မႅၼ်ႈၼႃႇၶႃႈ ဢင်ႇၵႃႇလႄႈ ဝၼ်းသုၵ်းၵေႃႈ ပဵၼ်သထေးၶႃႈ။ ဝၼ်းဢႃးတိတ်ႉလႄႈ ဝၼ်းၸၼ် ဢၼ်ၼႆႉၵေႃႈ ပဵၼ်ဝၼ်းပီႈၼွင်ႉၵၼ်ၶႃႈ။ ၽြႃးဢႃးတိတ်ႉလႄႈ ဝၼ်းၸၼ်ၼႆႉၼႃႇ ပဵၼ်ပီႈၼွင်ႉၵၼ် ပဵၼ်ဝၼ်းပီႈဝၼ်းၼွင်ႉၵၼ် လီယူႇၶႃႈ။ ႁႄႇလူဝ်ႇၶႃႈ ဢႃႈ ၶႃႈ။ လႆႈၶႃႈ တႃႇမီးသိူဝ်ႈၵူၼ်းလႂ်တူဝ်ၶႃႈ။ မီးသိူဝ်ႈၵူၼ်းလႂ်တူဝ်ၶႃႈ သိူဝ်ႈ ไม่ใช่ครับ ต้องมีเสื้อคนละตัวก่อนนะครับ ถ้าไม่มีเสื้อไม่ได้ครับ 0981538416 ႁႃမႂ်ႇၶႃႈ။ 0973851477 ၸႂ်ႈလႄႈၶႃႈ။ 0999513924 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဝၼ်းသဝ်လႄႈ ဝၼ်းၸၼ် လီၶႃႈ။ တုင်ႇၺႃႉ ၵူဝ်း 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 ငႃးတိတ်ႉ တုင်ႇၵူဝ်း ၼိတ်ႉလႄႇ။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0619195825 ဢၼ်ၼႆႉ ၸႂ်ႉလႆႈၶႃႈ။ ဢေႃႈၶႃႈ 0943185655 ႁႃမႂ်ႇၶႃႈ။ 0992498321 ႁႃမႂ်ႇၶႃႈ။ 0993867489 ႁႃမႂ်ႇၶႃႈ။ 082036972 ႁႃမႂ်ႇၶႃႈ။ ဝၼ်းတိတ်ႉလႄႈ ဝၼ်းသုၵ်း ၸွင်ႇလီၶႃႈ လီၶႃႈဢေႃႈ။ ဝၼ်းတိတ်ႉလႄႈ ဝၼ်းသုၵ်းၼႃႇ။ ဢူးတႃႇ ၸဵင်ႇပၢၼ်ႇ တၼ်းလ ၵူဝ်ႇသျႃႇ ဢိင်ထွင်ႇၽႅတ်ႉပႃႇ ၼႆဝႃႈ။ ဝၼ်းတိတ်ႉလႄႈ ဝၼ်းသုၵ်း ၼႆႉပဵၼ်ဝၼ်းၼႃႈႁိူၼ်းမူၼ်းၼႃႇ။ ဝၼ်းတိတ်ႉလႄႈ ဝၼ်းသုၵ်း ဢူးတႃႇ ၸဵင်ႇပၢၼ်ႇ ၼႆၶႃႈ။ ဢႅင်ႇၵႃႇလႄႈ ၵျႃႇသပတေးၼၼ်ႉၼႃႇ ၼႃႈႁိူၼ်းမူၼ်း။ ဢူးတႃႇ ၸဵင်ႇပၢၼ်ႇ တၼ်းလ တၼ်းလ သမ်ႉပဵၼ် ဝၼ်းၸၼေႇလႄႈ ဝၼ်းပုတ်ႉထႁူးၼႃႇ ဝၼ်းသဝ်လႄႈ ဝၼ်းပုတ်ႉ ဢၼ်ၼႆႉၵေႃႈ ပဵၼ်ဝၼ်းၼႃႈႁိူၼ်းမူၼ်းၶႃႈ။ ယဝ်ႉၵေႃႈ ဝၼ်းၸၼ်လႄႈ ဝၼ်းလႃးႁူၼႃႇ ဝၼ်းၸၼ်လႄႈ ဝၼ်းလႃးႁူ ဢၼ်ၼႆႉၵေႃႈ ပဵၼ်ဝၼ်းၼႃႈႁိူၼ်းမူၼ်းၶႃႈ။ ႁၵ်ႉၵၼ် တေႃႇၸူဝ်ႈတေႃႇပႃး တေႃႇၸူဝ်ႈတေႃႇပၢၼ်ၼႃႇ တေႃႇၸူဝ်ႈတေႃႇၸၢတ်ႈၼႃႇ တေႃႇၸူဝ်ႈတေႃႇပၢၼ် ႁၵ်ႉၵၼ်လီၶႃႈ။ 0838627269 ႁႃမႂ်ႇၶႃႈ။ 0945026972 ႁႃမႂ်ႇၶႃႈ။ တုင်ႇၺႃႉ ၵူဝ်း ၵူဝ်း ၶျွၵ်ႉ သိတ်ႉတိတ်ႉ သိတ်ႉတုင်ႇ ၶျွၵ်ႉ ၶုၼ်ၼိတ်ႉ ဢၼ်ၼႆႉ ႁႃမႂ်ႇၶႃႈ။ 0618873307 ႁႃမႂ်ႇၶႃႈ။ 0944415696 ၶႃႈ။ ဢၼ်ၼႆႉ လီဢႃႈ လီတႄႉတႄႉၶႃႈ။ 0942302146 ႁႃမႂ်ႇၶႃႈ။ 0972271151 ႁႃမႂ်ႇၶႃႈ။ တၼိၼ်းလႃႇ ဢဵင်ႇၵႃႇ ၸၢၼ်ႇၵွင်း ၵွင်းယိၼ်းၵွင်း မႃး ၵွင်းယိၼ်းပျွင်း ၼႆဝႃႈ မၼ်းဝႃႈ ၵွင်းယိၼ်းၵွင်း မႃး ၵွင်းယိၼ်းပျွင်း ၼႆ။ ဢၢင်ႇၵႃႇ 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 တင်းတၼင်းလႃႇ မၼ်းပဵၼ်သိူဝ်လႄႈ တင်းသၢင်ႇသီႈ မၼ်းပေႃးမီးၼႃႇ မၼ်းပေႃးမၢၵ်ႈ မၼ်းပေႃးမီး လႆႈၵိၼ်လႆႈယမ်ႉ လႆႈၵိၼ်လႆႈလူႇ တႄႉဝႃႈ မၼ်းပဵၼ်သထေးၼၼ်ႉၶႃႈ။ 0635483549 ဢၼ်ၼႆႉလီဢေႃႈ။ 0945024367 ႁႃမႂ်ႇၶႃႈ။ 0968928287 ဢၼ်ၼႆႉလီဢေႃႈ။ ၸၢႆးလိုၼ်းလွႆၶိူဝ်း ၸိင်ႇတႃႇမၼိ ဢၼ်ၼႆႉ ၶႅမ်ႉၸႂ်ၼႃႇ။ ဝၼ်းၸၼ်လႄႈ ဝၼ်းၽတ်းၼႃႇ ဝၼ်းၸၼ်လႄႈ ဝၼ်းၽတ်းၼႆႉ ပဵၼ်ဝၼ်း ဢၼ်တီႈပဵၼ်ယၢၼ်ႇသူႇၵၼ်ၼႃႇ။ ဝၼ်းယၢၼ်ႇသူႇၵၼ် ဢူးၺူဝ်ႇၶေႇမႃႇ သုတႃႇဝေႇလီႇ ယၢၼ်ႇပီႇပီႇ ၼႆဝႃႈ။ ဢူးၺူဝ်ႇ ဢၼ်ဝႃႈႁမ်ႉ တၼင်းၼူၺ်ႇ တင်းဢႅင်ႇၵႃႇၼႆႉ ပဵၼ်ဝၼ်းယၢၼ်ႇသူႇလူင်ၵၼ်ၼႃႇ။ တၼင်းၼူၺ်ႇ တင်းဢႅင်ႇၵႃႇၼႆႉ ပဵၼ်ယၢၼ်ႇသူႇလူင်ၵၼ်ၼႃႇ။ ဢူးၺူဝ်ႇၶေႇမႃႇ ဢၼ်ဝႃႈႁမ်ႉ တၼင်းလႃႇ တင်းၵျႃႇတေးၼႆႉၵေႃႈ ပဵၼ်ယၢၼ်ႇသူႇလူင်ၵၼ်ၼႃႇ။ ဢူးၺူဝ်ႇၶေႇမႃႇ သုတႃႇ ၵူၼ်းၸၼေႇလႄႈ တင်းၵူၼ်းသွၵ်ႈၵျႃႇ ဢၼ်ၼႆႉၵေႃႈ ယၢၼ်ႇသူႇလူင်ဢႃႈ။ ဢူးၺူဝ်ႇၶေႇမႃႇ သုတႃႇဝေႇလီႇ ဝၼ်းပုတ်ႉတႁူးဝၢႆးၼႂ် လႄႈ ပုတ်ႉတႁူးဝၢႆးဝၼ်းၼႆႉၵေႃႈ ပဵၼ်ယၢၼ်ႇသူႇလူင်ၵၼ်ၼႃႇ။ ယၢၼ်ႇသူႇလူင်လူင်ဢႃႈ ယၢၼ်ႇသူႇတႄႉတႄႉဝႃႈဝႃႈ ယၢၼ်ႇသူႇလူင်။ ပေႃးၵႂၢမ်းတႆးၵေႃႈဝႃႈ ပဵၼ်ၶဵၼ်လူင်ဢိူဝ်ႈ ဢၼ်ဝႃႈၼၼ်ႉၼႃႇ၊ ပဵၼ်ၶဵၼ်လူင်ဢိူဝ်ႈ ဢၼ်ဝႃႈၼၼ်ႉၼႃႇ၊ ပဵၼ်ၶဵၼ်လူင်ဢိူဝ်ႈ ၼႆၼၼ်ႉၼႃႇ။ ဝၼ်းတိတ်ႉ လႄႈ ဝၼ်းဢင်းၵၢၼ်းၵေႃႈ ပဵၼ်ၶဵၼ်လူင်ဢိူဝ်ႈ၊ ဝၼ်းၸၼ် လႄႈ ဝၼ်းၽတ်းၵေႃႈ ပဵၼ်ၶဵၼ်လူင်ဢိူဝ်ႈ။ ဢူးၺူဝ်ႇၶေႇမႃႇ သုတႃႇ ဝၼ်းသဝ် လႄႈ ဝၼ်းသုၵ်းၵေႃႈ ပဵၼ်ၶဵၼ်လူင်ဢိူဝ်ႈ။ ဝၼ်းပုတ်ႉတႁူးဝၢႆးၼႂ် လႄႈ ဝၼ်းပုတ်ႉတႁူးဝၢႆးဝၼ်းၵေႃႈ ပဵၼ်ၶဵၼ်လူင်ဢိူဝ်ႈ ၼၼ်ႉၼႃႇ တွင်းဝႆႉလႃႈ။ ပဵၼ်ယၢၼ်ႇသူႇလူင်တႄႉတႄႉၼႃႇ။ ဢေႃႈၶႃႈ။ ဢဝ်သူင်ႇတီႈလႂ် တွင်ႈမီးလၢႆး တႅမ်ႈမႃးလႄႈ တႅမ်ႈမႃး။ ၸႂ်ႉလႆႈဢိူဝ်ႈ 0887896916 6916။ ဢၼ်ၼႆႉလၢႆးၼႃႇ။ ဢၼ်ပိူဝ်ႇလႂ်မီးလၢႆး ပေႃးၸႂ်ႈဢဝ်သႂ်ႇပၼ်ၼႆႉ ပိူဝ်ႇလႂ်မီးလၢႆးႁႃႉ။ ဢေႃႈ ဢေႃႈ။ ဢၼ်တႅမ်ႈဢဝ်လႄႈ ၵမ်းမၼ်းမႅၼ်ႈၼွၼ်းၼႆႉ ၵမ်းပေႃးႁႃမီးလၢႆးႁႃႉ လႆႈငိုၼ်းၵၼ်ၼႃႇ တႅမ်ႈဢဝ်လႄႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၸမ်ၸႂ်ဝႆႉၼႆၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈ လၢႆးဢမ်ႇၶိုၼ်ႈၶႃႈ။ ၶိုၼ်ႈ မၼ်းမီးဢဝ်ၼၼ်ႉ လၢႆးတွင်ႈၵႂႃႇႁဵတ်းမႂ်ႇ။ ဢမ်ႇၶိုၼ်ႈၼေႃႈ။ 088 789 6916။ ဢေႃႈ ဝႃႈဢၢၼ်ႇထႅင်ႈၵမ်းၼိုင်ႈ။ မႅၼ်ႈယဝ်ႉၶႃႈ။ ဢူဝ်ႇၶေႇ။ ဢဝ်ၶႃႈ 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 ဢဝ်ၶႃႈ။ ဝၼ်းတိတ်ႉလႄႈတင်းဝၼ်းဢင်ႇၵႃႇၼႆႉ ပဵၼ်ယၢၼ်ႇသူႇလူင်ၼႃႇ တွင်းဝႆႉတႃႉ တွင်းဝႆႉၵူႈၵေႃႉ။ ဝၼ်းတိတ်ႉလႄႈဝၼ်းဢင်ႇၵႃႇ ပဵၼ်ယၢၼ်ႇသူႇလူင် ပဵၼ်ဝၼ်းယၢၼ်ႇသူႇလူင်ဢႃႈ။ ၵမ်းၼႆႉ ဝၼ်းၸၼ်လႄႈဝၼ်းၵႅတ်ႇသပတေးၼႃႇ ဝၼ်းၸၼ်လႄႈဝၼ်းၽတ်း ဢၼ်ၼႆႉၵေႃႈ ပဵၼ်ဝၼ်းယၢၼ်ႇသူႇလူင်ဢႃႈ။ ၵူႈၺူဝ်ႇၶေႇမႃႇသုတႃႇ ဝၼ်းသဝ်လႄႈဝၼ်းသုၵ်း ဢၼ်ၼႆႉၵေႃႈ ယၢၼ်ႇသူႇလူင်ဢႃႈ။ ၵူႈၺူဝ်ႇၶေႇမႃႇသုတႃႇ ဝေႇလီႇ ဝၼ်းပုတ်ႉတႁူးဝၢႆးၼႂ်လႄႈ ပုတ်ႉတႁူးဝၢႆးဝၼ်း ဢၼ်ၼႆႉၵေႃႈ ပဵၼ်ယၢၼ်ႇသူႇလူင်ဢႃႈၼႃႇ။ ယၢၼ်ႇသူႇလိူဝ်ပိူၼ်ႈၼေႃႈ ယၢၼ်ႇသူႇလူင်လိူဝ်ပိူၼ်ႈၼေႃႈၼႃႇ။ ၸိူင်ႉၼၼ်လႄႈ ဢၼ်ပေႃးႁူႉဝႆႉၵေႃႈ ႁဝ်းၵေႃႈတွင်းဝႆႉၼႆ ဢၼ်လႂ်ပဵၼ်ယၢၼ်ႇသူႇၵၼ်ၼႆၼေႃႈ။ ပေႃးပဵၼ်ယၢၼ်ႇသူႇၵၼ်ၵေႃႈ လူဝ်ႇလႆႈဝႄႈ။ ဢၼ်ဝႃႈယၢၼ်ႇသူႇၵၼ်ဝႃႈၼၼ်ႉ ဢင်းၵိတ်ႉၶဝ်ၵေႃႈ ပိူၼ်ႈၵူဝ် ဢင်းၵိတ်ႉၶဝ်ၵေႃႈၵူဝ်ၼႃႇ ၶဝ်ဢမ်ႇဢဝ်။ တူဝ်ၼပ်ႉ 13 တူဝ်ၼပ်ႉ 776 ၶဝ်ဢမ်ႇဢဝ်လႃးလႃးၼႃႇ ၶဝ်ဢမ်ႇဢဝ် ၶဝ်ၵေႃႈၵူဝ်ၵႄႈ။ ၼေႃႈၶႃႈ။ ၵူၼ်းမၢင်ၵေႃႉ တႅမ်ႈဝႆႉၼႂ်းလိၵ်ႈဝႃႈ ဝၼ်းဢင်ႇၵႃႇ တင်းဝၼ်းတၼင်းၼူၺ်ႇ ပဵၼ်ဝၼ်းထွၵ်ႈၵၼ်ဝႃႈ ဢမ်ႇၸႂ်ႈ ဢမ်ႇၸႂ်ႈသေဢိတ်းဢႃႈ။ ၵူၼ်းတီႈဢမ်ႇႁူႉတႅမ်ႈ ၵူၼ်းဢၼ်ယိူင်းၵေႃႈ သမ်ႉဢမ်ႇႁူႉ သမ်ႉတႅမ်ႈၸွမ်းၼႃႇ။ မၼ်းပဵၼ်ပုင်ႇၼႃးတႃဝွတ်ႇ 10 ၵေႃႉ တႄႉဝႃႈ ပုင်ႇၼႃးတႃဝွတ်ႇ 10 ၵေႃႉ ၵေႃႉၵႂႃႇၵမ်းၺႃးႁၢင်ၸၢင်ႉ ၸၢင်ႉၼႆႉပဵၼ်လဵၵ်းၸီးဢိူဝ်ႈ ၼႆဝႃႈၼႃႇ ပဵၼ်လဵၵ်းၸီးဢိူဝ်ႈ။ ၵေႃႉၵႂႃႇၵမ်းၺႃးသဝ် ၵႂႃႇၵမ်းၺႃးၶႃၸၢင်ႉ သမ်ႉဝႃႈ ဢူဝ်း ပဵၼ်သဝ်လူင်ဢိူဝ်ႈ ၼႆဝႃႈ။ ၵေႃႉၵႂႃႇၺႃးပုမ် သမ်ႉဝႃႈ ဢလူဝ်း ပဵၼ်ၽင်ႁိုၵ်းလူင်ဢိူဝ်ႈ ၼႃႇ။ ပိူၼ်ႈႁွင်ႉဝႃႈ ပုင်ႇၼႃးတႃဝွတ်ႇ 10 ၵေႃႉ။ ၵမ်ႈၽွင်ႈၼႆႉ ၶဝ်ဢမ်ႇႁူႉဢႃႈ ဢမ်ႇႁူႉ ဢမ်ႇႁူႉတိုဝ်ႉ ဢမ်ႇႁူႉတီႈလိုၵ်ႉတီႈတိုၼ်ႈ ဢမ်ႇႁူႉတီႈၵႂႃႇတီႈမႃး ဢမ်ႇႁူႉလွင်ႈဢပႃႉပေႇတိၼ်ႇ ဢတိုၼ်းပေႇတိၼ်ႇ ၶဝ်ဢမ်ႇႁူႉ။ လွၼ်ႉၵႅၼ်ႇၵေႃႈ ၶဝ်ဢမ်ႇႁူႉ၊ ၽိူၵ်ႇၵေႃႈ ၶဝ်ဢမ်ႇႁူႉ။ ၶဝ်ၵေႃႈတႅမ်ႈလူင်းမႃးဝႃႈ ဝၼ်းတိတ်ႉတင်းဝၼ်းဢင်းၵၢၼ်းၼႆႉ ဝၼ်းထွၵ်ႈၵၼ်ဢိူဝ်ႈ ၼႆၼႆႉ ပိူၼ်ႈႁွင်ႉဝႃႈ ပုင်ႇၼႃးတႃဝွတ်ႇ 10 ၵေႃႉၼၼ်ႉ။ ၵေႃႉႁဵတ်းမႃးတၢင်းဝွတ်ႇ ၵေႃႉလင်သမ်ႉဝွတ်ႇထႅင်ႈၼႃႇ ၼႃႇ။ ၵေႃႉႁဵတ်းမႃးတၢင်းၽိတ်းဢႃႈ မၼ်းသမ်ႉႁဵတ်းၽိတ်းယိူင်ႈၼႃႇ။ ဢမ်ႇလီႁဵတ်းလႃးလႃး။ ၸိူဝ်ႉၶိူဝ်းႁဝ်းၼႆႉ ပေႃးလႄႈ ၸိူဝ်ႉၶိူဝ်းႁဝ်းၼႆႉ မၢၼ်ႈၶဝ်ၼိၵ်ႈၸၢၵ်ႈ ဢမ်ႇၶႂ်ႈပၼ်ယူႇႁူင်းႁဵၼ်း ဢမ်ႇလႆႈယူႇ သွၼ်လိၵ်ႈသွၼ်လၢႆး ဢမ်ႇလႆႈသွၼ်မႃး ပီယၢဝ်းၶၢဝ်းႁိုင်။ ပိင်ႇၺႃႇယေးသမ်ႉတူၵ်းတႅမ်ႇ။ ပေႃးပိင်ႇၺႃႇယေးတူၵ်းတႅမ်ႇၼႆ ၵူၼ်းမေႃလိၵ်ႈၵေႃႈၵေႇဢႃႈ။ ပေႃးၵူၼ်းမေႃလိၵ်ႈၵေႇၼႆ ၵူၼ်းႁူႉၵေႃႈၵေႇဢႃႈ၊ ၵူၼ်းလၵ်းလႅမ်ၵေႃႈၵေႇဢႃႈ၊ ၵူၼ်းႁတ်းႁၢၼ်ၵေႃႈၵေႇဢႃႈ။ တၢင်းလၵ်းလႅမ်ၼႆႉ မၼ်းမီးၼႂ်းလိၵ်ႈလၢႆးဢိူဝ်ႈ။ တၢင်းႁတ်းႁၢၼ်ၼႆႉၵေႃႈ မၼ်းမႃးယွၼ်ႉႁဝ်းမီးတၢင်းႁူႉဢိူဝ်ႈ ၼႃႇ။ ပေႃးလႄႈ ပိူၼ်ႈတဵၵ်းႁဝ်းတၢင်းၼိုင်ႈ ႁဝ်းၼႆႉသမ်ႉလဵပ်ႈႁဵၼ်း သမ်ႉၶတ်းၸႂ် ႁၼ်ပိူၼ်ႈတႅမ်ႈဝႃႈသင်ၵေႃႈ ဢမ်ႇႁူႉတီႈမႃးတီႈၵႂႃႇ ဢမ်ႇႁူႉတီႈလိုၵ်ႉတီႈတိုၼ်ႈ တႅမ်ႈယိူင်ႈပိူၼ်ႈ ႁဝ်းၵေႃႈၽိတ်းဢႃႈ ၵေႃႉတႅမ်ႈဢွၼ်တၢင်းၵေႃႈၽိတ်းဢႃႈ။ ပေႃးလိူင်ၽိတ်း ႁဝ်းသမ်ႉၵႄႈၶႆၶႃႈၼႆႉ။ ပိူၼ်ႈဝႃႈသင် ၸိူဝ်ႉၶိူဝ်းၵူၼ်းၼႆႉၼႃႇ ပေႃးဢမ်ႇမီးၵၢၼ်ၽတ်ႉထၼႃးၼႆႉ တေမိူၼ်မႅဝ်းဢႃႈ။ ၸိူဝ်ႉၶိူဝ်းၵူၼ်းၼႆႉ ပေႃးဢမ်ႇၽတ်ႉထၼႃးၼႆႉ တေမိူၼ်မႅဝ်းဢႃႈ။ မႅဝ်းၼႆႉ ၵူႈပွၵ်ႈၼႆႉ ပိူၼ်ႈလဵင်ႉၶဝ်ၼႆႉ ယွၼ်ႉဝႃႈၶဝ်ၺွပ်းၼူဢိူဝ်ႈ ပိူၼ်ႈလဵင်ႉၶဝ်။ ၵမ်းၼႆႉၼႆႉ ၶဝ်ဢမ်ႇၽတ်ႉထၼႃးၼႃႇ ၶဝ်ဢမ်ႇၺွပ်းဢဝ် တေႃႈလဵဝ်ၼႆႉ ၼူၼႆႉ။ မိူဝ်ႈလဵဝ်ၼႆႉ ၵူၼ်းႁၵ်ႉမႅဝ်းၼႆႉၼႃႇ ၵႄႇလူင်း ၵႄႇလူင်း ၵူႈဝၼ်း ၵူႈဝၼ်းၼႃႇ။ ယွၼ်ႉဝႃႈ ၶဝ်ဢမ်ႇႁဵတ်းၵၢၼ်ၼႃႇ မႅဝ်းၼႆႉ ၶဝ်ဢမ်ႇၺွပ်းၼူဢႃႈ တေႃႈလဵဝ်ၼႆႉ ၵိၼ်ဢႃႁၢၼ်ၼႆႉၼႃႇ ၵိၼ်ယဝ်ႉၵေႃႈပီးဢႃႈ ပေႃးပီးယဝ်ႉၵေႃႈ ၼူမႃးၵေႃႈဢမ်ႇဢဝ်ဢႃႈ ၼႃႈတီႈၶဝ်ၵေႃႈဢမ်ႇႁဵတ်းဢႃႈ။ ၸိူဝ်ႉၶိူဝ်းၵူၼ်းၶိူဝ်းလႂ်တီႈ ပေႃးဢမ်ႇမီးၵၢၼ်ၽတ်ႉထၼႃးၼႆႉ ပေႃးႁိုင်မႃးၼႆႉ ပိူၼ်ႈဢမ်ႇဢဝ်ယဝ်ႉ ၸိူဝ်ႉၶိူဝ်းၵူၼ်းၶိူဝ်းၼၼ်ႉၵေႃႈ တေထွႆၵႂႃႇ သုတ်ႈၵႂႃႇ သိူမ်ႇၵႂႃႇ ၸိူမ်ႈၵႂႃႇ ႁၢႆၵႂႃႇ ယွမ်းၵႂႃႇ ႁဵတ်းၼႆ။ ဢၼ်လႂ်တီႈဢမ်ႇလီၵေႃႈ လူဝ်ႇၽတ်ႉထၼႃးၼႃႇ ႁႂ်ႈၶိုတ်းၵၢပ်ႈၶိုတ်းပၢၼ်ၼႃႇ။ ပိင်ႇၺႃႇယေးၼႆႉ ပိင်ႇၺႃႇတၢင်းႁူႉတၢင်းမေႃၼႆႉ ၼႃႈၵၢၼ်ၽႂ်ၵေႃႈယဝ်ႉ ဢမ်ႇဝႃႈႁွင်ႈၵၢၼ်မဵဝ်းလႂ် လူဝ်ႇမီးၵၢၼ်ၽတ်ႉထၼႃး။ ဢၼ်လီ ၼင်ႇႁိုဝ်တေလီထႅင်ႈ၊ ဢၼ်ၶိုတ်းၵၢပ်ႈ ၼင်ႇႁိုဝ်တေၶိုတ်းၵၢပ်ႈထႅင်ႈ ပိူၼ်ႈႁဵတ်းၸိူင်ႉၼၼ်ဢေႃႈ။ ၵမ်ႇၽႃႇၼႆႉ ပိူၼ်ႈႁဵတ်းႁိုဝ်၊ လုမ်ႈၾႃႉၼႆႉ ပိူၼ်ႈႁဵတ်းႁိုဝ်၊ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈလၵ်းလႅမ် ပိူၼ်ႈမၢၵ်ႈပိူၼ်ႈမီး လူဝ်ႇဢဝ်လၢႆးပိင်ႇၺႃႇပိူၼ်ႈ ဢၼ်ပိူၼ်ႈႁဵတ်းႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉမႃး ႁဝ်းလူဝ်ႇယိူင်ႈပိူၼ်ႈ ႁဵတ်းၸွမ်းပိူၼ်ႈၼႃႇ။ ပေႃးဢမ်ႇမီးၵၢၼ်ၽတ်ႉထၼႃးၼႆႉ မိူၼ်ၵူၼ်းၵိၼ်ၶဝ်ႈယဵၼ်ၵူၺ်း။ ဢေႃႈၶႃႈ ဢေႃႈ။ ဢေႃႈၶႃႈ။ ထူဝ်းမႃးၵေႃႈ ဢမ်ႇလၢတ်ႈ ဝၢင်းၵႂႃႇၶိုၼ်း။ ၶဝ်ႈယဵၼ်ၼႆႉၼႃႇ ဢဝ်မႃးၼိုင်ႈၵိၼ် ဢဝ်မႃးဢုၼ်ႇၵိၼ် မၼ်းမီးၽွၼ်းလီလႃႈ။ ပေႃးႁဝ်းၶႂ်ႈႁႂ်ႈမီးႁႅင်းၼေႃႈ ႁုင်ၵိၼ်ဢၼ်မႂ်ႇမႂ်ႇ။ ၼေႃႈ။ ဢေႃႈၶႃႈ ဢေႃႈၶႃႈ ဝႆႈၶႃႈ။ ထူဝ်းမႃးယွမ်းဢုပ်ႇ ပေႃႈသြႃႇ ပေႃႈသြႃႇ တိုၵ်ႉထၢႆႇထွတ်ႈသူတ်ႉ ထူဝ်းၵေႃႈဢုပ်ႇလႄႈ ပေႃးတေဢုပ်ႇႁင်ၵေႃႈ ပႃႈၼႃႈၶႂၢင်ႉဢုပ်ႇတဵမ်တီႈၼႄႇ ဢုပ်ႇလႄႈ။ သဵင်ၵေႃႈဢမ်ႇယိၼ်းၼႃႇၼႆႉ ဢမ်ႇယိၼ်းသဵင်ၶႃႈ ဢမ်ႇယိၼ်းသဵင် ပိၵ်ႉၵၼ် ပဵၼ်သင်ၼႆႉ ထူဝ်းရသပ်းႁဝ်းၼႆႉ ပဵၼ်ထူဝ်းၶဝ်ႈမႃး ဢမ်ႇယိၼ်းသဵင်ႁၢင်ႈၼႆႉ ထူဝ်းၶဝ်ႈမႃးၵေႃႈ ဢမ်ႇလႆႈယိၼ်းသဵင်ဝႃႈၼႆႁႃႉ။ ပေႃႈသြႃႇ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်း သႃႇထု သႃႇထု ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ 0917496241 ဢၼ်ၼႆႉလီၶႃႈ။ လူတူၺ်း ၶွမ်းမႅၼ်ႉဢိတ်းၼိုင်ႈၶႃႈ။ ဢေႃႈၶႃႈ ၶႅမ်ႉဢေႃႈၶႃႈ လီဢေႃႈ လီယဝ်ႉၶႃႈ လီယဝ်ႉၶႃႈ။ 0855942636။ ဢေႃႈ ၸႂ်ႈလႄႈၶႃႈ ၸႂ်ႈလႄႈယဝ်ႉၶႃႈ ၸႂ်ႈလႄႈယဝ်ႉၶႃႈ။ 0660629726 ဢၼ်ၼႆႉႁႃမႂ်ႇၶႃႈ။ ပေႃးမီး 72 ၼႆ မၼ်းမီးငိုၼ်းၶႃႈ၊ 72 ၼႆ ၽၢၼ်ငိုၼ်းၶႃႈ။ ဢေႃႈ မႃးၵႆႉ မၼ်းယိၼ်းၶွင်ႈဝႆႉၵေႃႈ။ ၵမ်း ဝႃႈတင်းၵဝ်ႈတူဝ် ဝႃႈတင်း 10 တူဝ် သုၼ်ႁင်ၵေႃႈ။ ၵမ်း 097 ဢီႈသင်ထႅင်ႈ။ 227 ဢီႈသင်ထႅင်ႈ 097 227 115 ၼေႃႈ။ ဢေႃႈ 097 227 1151 ၼေႃႈ။ ဢေႃႈၶႃႈ ဢေႃႈၶႃႈ ပႆပဵၼ်ၼိုင်ႈ ၸႂ်ႉလႆႈၶႃႈ။ ဢေႃႈၶႃႈ ဢေႃႈၶႃႈ ၸႂ်ႉလႆႈၶႃႈ။ သဵင်ဢၼ် ပေႃႈသြႃႇမိူင်းတီႈတၢတ်ႈၼႆႉ ႁႅင်းၵႂႃႇၶဝ်ႈၶိူင်ႈၼၼ်ႉၼႃႇ။ ယိၼ်းၸူမ်းၼမ်ၼမ်ၶႃႈ ႁႂ်ႈပေႃႈသြႃႇယူႇလီၵိၼ်ဝၢၼ် သေၵမ်းၶႃႈ မိူၼ်ၵၼ်ၶႃႈ မႂ်ႇသုင်ၶႃႈ။ 080 481 5667 ထၢမ်မႂ်ႇၶႃႈ။ 094 495 4689 ဢၼ်ၼႆႉလီဢေႃႈ။ 094226 5436 ဢမ်ႇၸႂ်ႈ 63 ဢၼ်ၼႆႉလီၶႃႈ။ တေႃႇမျႃႉဝိၼ်း တေႃႇမျႃႉဝိၼ်း လီယဝ်ႉၶႃႈ ၸႂ်ႉလႆႈၶႃႈ။ 091 140 3842 ႁႃမႂ်ႇၶႃႈ။ 091 104 3842 ၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ 098 0927 669 ႁႃမႂ်ႇၶႃႈ။ ၸွင်ႇမီးမၢၵ်ႇၼပ်ႉ ပၸမ်ဝၼ်းၵိူတ်ႇ မၢၵ်ႇၼပ်ႉ မၼ်းမူတ်းယဝ်ႉၶႃႈ။ ဢၼ်ပီၵၢႆၼႆႉ ပေႃႈသြႃႇသိုဝ်ႉ ၼိုင်ႈၶိူဝ်း 2500 ၼိုင်ႈၶိူဝ်းၼႆႉ 2500 ၸဝ်ႈသြႃႇ ဢၼ်တီႈမိူင်းတႆးဢဝ်မႃးၼၼ်ႉၼႃႇ။ ဢၼ်ၼၼ်ႉ မုၼ်ၸဝ်ႈသမ်ႉမႃးလူႇၶၢမ်ႇ ၶႂ်ႈလႆႈဝႃႈ လုင်းသြႃႇၵေႃႈ ယုၵ်ႉလူႇၸဝ်ႈၶိူင်ႈ သမ်ႉမႃးထႅင်ႈပၢင်း သမ်ႉမႃး ႁဝ်းၵေႃႈၶႂ်ႈလႆႈ ႁဝ်းမႃးလူႇၶၢမ်ႇမၢၵ်ႇၼပ်ႉ လူႇၵႂႃႇထႅင်ႈ လူႇတင်းသွင်ၶိူဝ်းႁေ တေႃႈလဵဝ်တႄႉ တႃႇၸႂ်ႉၵေႃႈဢမ်ႇမီး တႃႇၶၢႆၵေႃႈဢမ်ႇမီး တႃႇၸႂ်ႉၵေႃႈဢမ်ႇမီး ၼိုင်ႈၶိူဝ်း 1500 ၼိုင်ႈၶိူဝ်း 2500 သိုဝ်ႉဝႆႉမၢၵ်ႇၼပ်ႉ ဢၼ်ၶႅမ်ႉၶႅမ်ႉၼၼ်ႉ မုၼ်ၸဝ်ႈသမ်ႉၶႂ်ႈလႆႈ မႃးလူႇၶၢမ်ႇ ၶႂ်ႈလႆႈ ၶႂ်ႈလႆႈမၢၵ်ႇၼပ်ႉ ဢၼ်သြႃႇမိူင်းလီႁွႆးၼၼ်ႉၼႃႇ လူႇဢမ်ႇလႆႈဢႃႈၼႆႉ လႆႈ လူႇလႆႈၼႆႉ လူႇၸဝ်ႈႁေ မီးမၢၵ်ႇၼပ်ႉ မၢၵ်ႇၼပ်ႉ ပိူၼ်ႈဢဝ်မႃးတၢင်းမိူင်းတႆးၼၼ်ႉ ပိူၼ်ႈဢဝ်ဢၢင်းသႂ်ႇၼႂ်းႁေ ယဝ်ႉၵေႃႈ ႁဵတ်းပၼ်းပွင်းဝႆႉတၢင်းၼွၵ်ႈ မၼ်းပဵၼ်ဢီႈယႃႇ မီးၶႃႈ မီးမၢၵ်ႇၼပ်ႉယူဝ်းယူဝ်း ပဵၼ်မႆႉၵူၺ်း ပိူၼ်ႈဢဝ်မႆႉသၵ်းႁဵတ်းဢႃႈ ယဝ်ႉၵေႃႈ မႆႉမၢၵ်ႇၵႅင်း ဢၼ်တီႈမႆႉမၢၵ်ႇၵႅင်းၼႆႉ ၼိုင်ႈၶိူဝ်း 500 ၼၼ်ႉတႄႉမီးဢႃႈ။ ယဝ်ႉၵေႃႈ ပဵၼ်မႆႉသၵ်း မႆႉတိုင်းၶႃႈ ၼိုင်ႈၶိူဝ်းၼႆႉ 300 ၼႃႇ။ မႆႉသၵ်းယဝ်ႉ ၶဝ်ႁဵတ်း လုၵ်ႈယႂ်ႇလုၵ်ႈလူင်ၶႃႈၼႃႇ။ ဢၼ်ၼၼ်ႉၵေႃႈ ၼိုင်ႈၶိူဝ်း 300။ 094 228 99992 ဢဝ်လူၺ်ႈ သႃႇထု သႃႇထု။ ဢၼ်ၼႆႉ ၶႅမ်ႉၵႄႈ ၵဝ်ႈမီးသၢမ်တူဝ် သီႇတူဝ်ၵမ်းလဵဝ်။ 062 679 5211 ဢၼ်ၼႆႉ ႁႃမႂ်ႇၵႃႈ မီး 67 098 0927 669 ႁႃမႂ်ႇၵႃႈ။ 099 212 9667 ႁႃမႂ်ႇၵႃႈ။ 062 8022 196 ႁႃမႂ်ႇၵႃႈ။ ဝၼ်းတိတ်ႉလႄႈဝၼ်းပုတ်ႉ ဝၼ်းတိတ်ႉလႄႈဝၼ်းပုတ်ႉ ယူႇၸွမ်းၵၼ်လႆႈၶႃႈ။ ယူႇၸွမ်းၵၼ်လႆႈ။ ပိူၼ်ႈဝႃႈ ဢုၵ်ႉၸႃႇလူဝ်ႇလူဝ်ႇ ယၢၼ်ႇၶူဝ်ႇၶူဝ်ႇ ၼႆဝႃႈ ၵႂၢမ်းမၢၼ်ႈဝႃႈ ဢုၵ်ႉၸႃႇလူဝ်ႇလူဝ်ႇ ယၢၼ်ႇၶူဝ်ႇၶူဝ်ႇ။ ပေႃးၶႂ်ႈမီးဢုၵ်ႉၸႃႇၵေႃႈ ယူႇၸွမ်းၸိူင်ႉၼၼ်ၼႃႇ ဢုၵ်ႉၸႃႇၼမ်ၼႃႇ ဢုၵ်ႉၸႃႇၶိုၼ်ႈ။ ဢုၵ်ႉၸႃႇပႅတ်ႈၸေးၼၼ်ႉၼႃႇၼေႃႈ ဢုၵ်ႉၸႃႇၶိုၼ်ႈ ၵေႃႈယိူၼ်ႉတေႃႇၵၼ်ဢေႃႈၼႃႇ ယိူၼ်ႉတေႃႇၵၼ်။ ၵူၼ်းဝၼ်းပုတ်ႉ တေႃးသယႂ်ႇ၊ ၵူၼ်းဝၼ်းတိတ်ႉ ပဵၼ်ထၢတ်ႈၾႆး၊ ၵူၼ်းဝၼ်းပုတ်ႉ ပဵၼ်ထၢတ်ႈၼမ်ႉ။ ၵူၼ်းဝၼ်းတိတ်ႉၼႆႉ တေႃးသယႂ်ႇ ၸႂ်ၵျၢမ်း တႄႉဝႃႈ ၸႂ်လီဝႆး၊ ၵူၼ်းဝၼ်းပုတ်ႉသမ်ႉ ၸႂ်ၼႂ်း ၸႂ်ၼႂ်း ထၢတ်ႈၼမ်ႉၼႆႉ ပေႃးၸဵပ်းၸႂ်ၼႆႉ ၵဵပ်းဝႆႉၼႂ်းၸႂ်ႁိုင်ၼႃႇ ၼႃႇ။ ၸိူင်ႉၼၼ်ၼႃႇ လႆႈယိူၼ်ႉတေႃႇၵၼ်။ တူင်ႇၺႃႉ 9၊ ၶျွၵ်ႉ 9၊ သိတ်ႉတိတ်ႉ သိတ်ႉတူင်ႇ ၶျွၵ်ႉ 7 9။ ဢၼ်ၼႆႉ ႁႃမႂ်ႇၼႃႇ။ ၼၢင်း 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 ၼွင်း ၼွင်း ၵၼ်ႇတေႃးၶႃႈ ဝႃႈဢၢၼ်ႇၽိတ်းၵေႃႈ 0624289976 ဢၼ်ၼႆႉ ႁႃမႂ်ႇၶႃႈ။ 76 ၼႆႉ ပိူၼ်ႈၸႂ်ႉၵူၺ်း။ 76 ၼႆႉၼႃႇ လူႉလႅဝ်မူတ်းဢိူဝ်ႈ ပေႃးၸႂ်ႉ 76 ၼႆႉ။ 76 67 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈၼႃႇ။ 76 ၼႆႉ မူၺ်ႉလူင်ဢႃႈ ပိူၼ်ႈၸႂ်ႉ။ ဢဝ်ပႅတ်ႈႁေ ဢဝ်ပႅတ်ႈဝႆးဝႆး ယႃႇပေဝႆႉ ဢဝ်ပႅတ်ႈႁေ ယဝ်ႉ ႁႃမႂ်ႇၼႃႇ။ လုၵ်ႈဝၼ်းဢင်းၵၢၼ်း 0824049307 ႁႃမႂ်ႇၶႃႈ။ 08150331342 ႁႃမႂ်ႇၶႃႈ။ 0992124946 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ 0929487346 ဢၼ်ၼႆႉ ႁႃမႂ်ႇၼႃႇ။ 73 ၼႆႉ လီၵူဝ်၊ 73 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶ၊ 73 37 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶၼႃႇ။ ဢဝ်ပႅတ်ႈႁေ ယႃႇပေၸႂ်ႉ ႁႃမႂ်ႇၼႃႇ ၼႃႇ။ 094228999995 ဢေႃႈ လူဝ်ႇ ၶႅမ်ႉၸႃႉ ၸိုဝ်ႈဝႃႈ ႁွမ်ႁွမ်ၼႆဝႃႇ။ မၢႆၽူင်းၵဝ်ၵဝ် မီးသီႇတူဝ်ၵွၼ်ႇၼႃႇ ၶႅမ်ႉၸႃႉ လီတႄႉတႄႉၶႃႈ ၼႃႇ ယုၵ်ႉပၼ်သွင်ၼိဝ်ႉ။ 0942289995 ဢူဝ်ႈ ၶႅမ်ႉၸႃႉ ၶႅမ်ႉၸႃႉ သူၸဝ်ႈၼႆႉ လၢပ်ႈလီဢိူဝ်ႈ ၵႂႃႇသိုဝ်ႉၺႃးဢၼ်လီ ပိူၼ်ႈဝႃႈ ၵႂႃႇၶုတ်းၺႃးၶမ်းၼႂ်းၵွင်သၢႆးၼႆဝႃႈၼႃႇ။ ပေႃးလႆႈၸိူင်ႉၼၼ်ၼႆ ၵႂႃႇၶုတ်းလိၼ်ႁေၵေႃႈ ၺႃးၶမ်းမၼ်းၼႃႇ။ သိုဝ်ႉၺႃးဝိူဝ်းလီၵႄႈ ၶႅမ်ႉၵႄႈ။ 0944601856 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0992983864 ဢၼ်ၼႆႉၵေႃႈ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ 0810615250 ႁႃမႂ်ႇၶႃႈ။ 0628035348 ဢၼ်ၼႆႉၵေႃႈ ႁႃမႂ်ႇ။ ဢေႃႈ ဢေႃႈ 0944942274 ၼေႃႈ။ ၸႂ်ႈလႄႈ ၶႂ်ႈ ၸႂ်ႈၼႆၵေႃႈလႄႈ။ 088 080 ယင်းထႅင်ႈ ဢမ်ႇၸႂ်ႈ လၢတ်ႈၵမ်း သၢမ်တူဝ် သၢမ်တူဝ်လႃႈ။ 080 ဢီႈသင်ထႅင်ႈ။ 502 4647 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈလႃႈ။ မၼ်းလီ မၼ်းပဵၼ် 080 ၼႃႇ ယဝ်ႉၵေႃႈ 502 ၼေႃႈ။ 4657 ဢမ်ႇလီၶႃႈ။ သုၼ်မီးသၢမ်တူဝ်။ သုၼ်ၼႆႉပဵၼ်ယေႃးၵႃႇမရဵင်း သုၼ်ၼႆႉပဵၼ်ယေႃးၵႃႇႁေ သုၼ်ၼႆႉငိုၼ်းႁူဝ်ႈႁေၼႃႇ ပိူၼ်ႈလီၸႂ်ႉ။ ဢဝ်ပႅတ်ႈႁေ။ သိုဝ်ႉသုၼ်တူဝ်လဵဝ်ဢႃႈ ၶႂ်ႈပဵၼ်သုၼ်ႁင်းၵေႃႈလႆႈယူႇ သိုဝ်ႉသုၼ်တူဝ်လဵဝ်။ ယဝ်ႉၵေႃႈ ပေႃႈသြႃႇၵေႃႈၶၢႆ မႃးသိုဝ်ႉတီႈႁိူၼ်းပေႃႈသြႃႇၵေႃႈလႆႈ ပေႃႈသြႃႇယူႇတၢင်းလင်ဝတ်ႉပႃႇပဝ်ႉၼႆႉ။ မႃးသိုဝ်ႉတီႈၼႆႈ ဢၼ်ၶႅမ်ႉၶႅမ်ႉမီးၵႃႈၼႆႈၼႃႇ။ ဢေႃႈၶႃႈ။ မႃးသိုဝ်ႉဝၼ်းလႂ်ၵေႃႈလႆႈ သိုဝ်ႉဝၼ်းလႂ်ၵေႃႈလႆႈ။ ဢၼ် 1000 ၵေႃႈမီးၼႃႇ ၸႃႉ 1000 ၵေႃႈမီး 1000 ၵေႃႈမီး 1500 ၵေႃႈမီး 2500 ၵေႃႈမီး 6000 ၵေႃႈမီး 16000 ၵေႃႈမီး။ ပိူဝ်ႇမူင်းၶူၼ်းၼႆႉၼႃႇ လိူၵ်ႈဢဝ်ၼၼ်ႉၼႃႇ ၶႂ်ႈလႆႈၵႃႈၶၼ်ၵႂႃႇၵေႃႈ။ ဢေႃႈၶႃႈ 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 ၶႃႈ မႂ်ႇသုင်ၶႃႈ။ 0628281103 ႁႃမႂ်ႇၶႃႈ။ 0994917551 ဢၼ်ၼႆႉလီဢေႃႈ ၸႂ်ႉလႆႈၶႃႈ။ 0979689813 ဢၼ်ၼႆႉႁႃမႂ်ႇၶႃႈ။ 0992574939 ဢၼ်ၼႆႉၸႂ်ႉလႆႈၶႃႈ။ 0992098806 ႁႃမႂ်ႇၶႃႈ။ ယွၼ်းႁႂ်ႈလႆႈပဵၼ်ၵူႈႁၵ်ႉၶၢင်း ႁႃမႂ်ႇၼႃႇ။ ถ้าซื้อเบอร์โทรศัพท์ใหม่ คนเกิดวันอาทิตย์ มีท้ายด้วยเบอร์อะไรดี ถ้าเป็นไปได้อยากให้ท่านแนะนำหน่อย ၶႃႈ။ လူင်းထၢႆႉသီႇတူဝ်ၼေႃႈ၊ လူင်းထၢႆႉသီႇတူဝ်ၵေႃႈ 5159၊ 4159၊ 6159၊ 9159 ဢၼ်ၼႆႉ လူင်းထၢႆႉၼႃႇ၊ လူင်းထၢႆႉသီႇတူဝ်။ သီႇတူဝ်တၢင်းလင်ၼႆႉ လမ်ႇလွင်ႈထူၼ်ႈဢႃႉ၊ သီႇတူဝ်တၢင်းလင်သုတ်းၼႆႉ လမ်ႇလွင်ႈလိူဝ်ပိူၼ်ႈဢႃႉ။ 0634751945 ဢၼ်ၼႆႉလီဢႃႉ လီတႄႉတႄႉၶႃႈ။ 0923543546 ဢၼ်ၼႆႉၵေႃႈ လီတႄႉတႄႉၶႃႈၼႃႇ။ 0814725834 ဢၼ်ၼႆႉႁႃမႂ်ႇ။ 0944633195။ ဢဝ်သွင်ဢၼ်ၼႃႇ လႆႈၵိၼ်ၵွၼ်ႇၼၼ်ႉ။ ထၢၼ်ႈၼႃႇ။ ဢၼ်ၵူၼ်းဢၼ်လၵ်ႉလုၵ်ႈလၵ်ႉမေးၼႆႉၼႃႇ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႆႈၼႃႇ၊ ပေႃးပဵၼ်ၵူၼ်းၸၢႆး ၸႂ်ႉၼႆလႆႈဝႃႈ၊ ၵူၼ်းၸၢႆးၸႂ်ႉလႆႈ၊ ပေႃးပဵၼ်မႄႈယိင်းၼႆႉ ႁၢမ်ႈၸႂ်ႉၼႃႇ။ 0946963780 ႁႃမႂ်ႇၶႃႈ။ 065-612-675 ႁႃမႂ်ႇၶႃႈ။ 081-412-8443 ႁႃမႂ်ႇၶႃႈ။ ท่าน ค่ะ เมื่อกี้จดไม่ทัน ขออีกรอบได้ไหม လူင်းထၢႆႉ 5159 6159 9159 094-501-8632 ႁႃမႂ်ႇၶႃႈ။ 099-375-3153 ႁႃမႂ်ႇၶႃႈ။ 097 ဢမ်ႇၸႂ်ႈၶႃႈ။ 093-763-792 ႁႃမႂ်ႇၶႃႈ။ 098-866-65646 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 094-872-6765 ႁႃမႂ်ႇၶႃႈ။ 062-938-5758 ၸႂ်ႈလႄႈၶႃႈ။ 081-8188-8882 ၸႂ်ႈၼႄႇ ၸႂ်ႈၼႄႇ ပႅတ်ႇမီးပဵၼ်သီႇတူဝ် ဢမ်ႇလူၺ်ႈၵေႃႈ ဢဝ်မၼ်းဝႃႈလႃႈၼေႃႈ ပႅတ်ႇမီးသီႇတူဝ်လႄႈ ပႅတ်ႇၼႆႉပဵၼ်သထေး ပဵၼ်သထေးၵေႃႈ ဢဝ်ဝႃႈလႃႈ မီးသီႇတူဝ်လႄႈ ၶိုၼ်ႈမႃးၼႂ်း 250 ပၢတ်ႇ။ ပႅတ်ႇၼႆႉပဵၼ်သထေးၼႆဝႃႈ ပႅတ်ႇၼႆႉပဵၼ်သထေး ဢဝ်ၶိုၼ်ႈ 500။ ပေႃးမီးပႅတ်ႇသီႇတူဝ် ပဵၼ်သထေးၵေႃႈ ဢဝ်ဝႃႈ ขอบคุณครับ ขอบคุณครับ ႁႃး သၢၵ်ႈဢိူဝ်ႈ မီးၵူၼ်းမိူဝ်းသၢၵ်ႈၼႃႇ တိုၵ်ႉထၢႆႇထွတ်ႈသူတ်းယူႇ။ ပေႃးၶၢဝ်းယၢမ်းတဵမ်ၵေႃႈ ၵိုတ်းၵႂႃႇၼႆႁႃႉ။